မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ ၵူႈၸဝ်ႈၶႃႈ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ အားလုံးပဲ မင်္ဂလာပါ။ สวัสดีครับทุกท่าน။ မိူဝ်ႈၼႆႉ တေဢဝ်လွင်ႈ ၼႆႉၶႃႈ ပီႈၼွင်ႉ သင်ႇမႃး ႁႂ်ႈႁဵတ်းပၼ်ၸိူင်ႉၼႆ မိူဝ်ႈလဵဝ်ၼႆႉ ႁဵတ်းပၼ် ယဝ်ႉယႃႇသေႇၶျႃႇလီငၢမ်းၶႃႈ။ ႁဵတ်းပၼ်ၸိူင်ႉၼႆၶႃႈ။ ဢၼ်ၼႆႉ ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇၸၢင်ႉ ၸဝ်ႈသီႇဝလီႇၶီႇမႃႉ ၸဝ်ႈသီႇဝလီႇၶီႇတူဝ်း ၼႃႇ။ ယဝ်ႉၵေႃႈ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈပေႉၽေး ယဝ်ႉၵေႃႈ ၸဝ်ႈသင်ႇၵႄႇၸေး သထေးတေႃႇၸူဝ်ႈ လႄႈ လႄႈ ၸဝ်ႈထၢဝ်ႉဝဵတ်ႉသုဝၼ်း ၸဝ်ႈၵုဝေႇလ ၸဝ်ႈၵုဝေႇလ ၸဝ်ႈၵုဝေႇလၵေႃႈမီး เทพเจ้าแห่งโชคลาภ ၸဝ်ႈ ၸဝ်ႈၶုၼ်ၽီ ပၼ်ၸူၵ်ႈပၼ်လၢပ်ႈ ၸဝ်ႈၶုၼ်ၽီ ပၼ်သူးပၼ်လၢပ်ႈ။ ဢၼ်ၼႆႉ တီႈပီႈၼွင်ႉသင်ႇဝႆႉ ႁဵတ်းဝႆႉယဝ်ႉၵေႃႈ ႁဵတ်းယဝ်ႉၶႃႈ ၵမ်းတေသူင်ႇဢဝ်ၼႆႉ ၼႃႇ ၵမ်းတေသူင်ႇ။ ဢၼ်ၼႆႉ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ တေႁဵတ်းပၼ်ထႅင်ႈၼႃႇ။ သြႃႇဝႃႈ ပေႃးမီးၽလင်းသတ်ႉထႃး ပႃႇတိႁၢၼ်ၵေႃႈ ၵိူတ်ႇထၼ်းထီး ၼႆဝႃႈ။ ပေႃးမီးၽလင်းသတ်ႉထႃး ပႃႇတိႁၢၼ်ၵေႃႈ ၵိူတ်ႇၵမ်းလဵဝ် ၼႃႇ။ ပေႃးမီးၽလင်းသတ်ႉထႃးၼႆ ပႃႇတိႁၢၼ်ၵိူတ်ႇၵမ်းလဵဝ် ၼႆဝႃႈ သြႃႇဝႃႈ။ ၵမ်းၼႆႉသမ်ႉ ၵႂၢမ်းတႆးႁဝ်းဝႃႈႁိုဝ်ၼႆ ၵႂၢမ်းတႆးႁဝ်းဝႃႈ ပေႃးမီးႁႅင်းသတ်ႉထႃး ပေႃးမီးႁႅင်းယုမ်ႇယမ် ၵွပ်ႈပိူဝ်ႈႁႅင်းသတ်ႉထႃး ၵွပ်ႈပိူဝ်ႈႁႅင်းယုမ်ႇယမ်လႄႈ ဢၵျူဝ်း ၶူဝ်းသွင်ႇၼႆႉ ပၼ်ၵမ်းလဵဝ် ၼႃႇ။ ဢၵျူဝ်းၶူဝ်းသွင်ႇၼႆႉ ပၼ်ၵမ်းလဵဝ်။ ပေႃးပဵၼ်ၶေႃႈလဵဝ်ၼႆၵေႃႈ ၵႂၢမ်းတႆးႁဝ်းၵေႃႈဝႃႈ ပေႃးယုမ်ႇၵေႃႈယမ် ပေႃးယုမ်ႇၵေႃႈယမ် ၼႃႇ ပေႃးယုမ်ႇၵေႃႈယမ်။ ပေႃးယုမ်ႇၵေႃႈ မၼ်းယမ်၊ ၵွပ်ႈပိူဝ်ႈဝႃႈ ယုမ်ႇယမ် ၼပ်ႉယမ် လႄႈ ၶူဝ်းသွင်ႇၵေႃႈယမ်။ ၶူဝ်းသွင်ႇၼႆႉ မၼ်းပဵၼ်တၢင်းယုမ်ႇယမ် သတ်ႉထႃႇ ၼႂ်းႁူဝ်ၸႂ်ၵူၼ်းႁဝ်း။ ၼႂ်းႁူဝ်ၸႂ်ၵူၼ်းႁဝ်းၼႆႉသမ်ႉ မီးႁႅင်းသတ်ႉထႃႇ၊ ႁႅင်းသတ်ႉထႃႇ ႁႅင်းယုမ်ႇယမ် ဢၼ်ဝႃႈၼၼ်ႉ ပေႃးႁဝ်းလၢတ်ႈၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းလၢတ်ႈၸိူင်ႉႁိုဝ် ပဵၼ်ၸိူင်ႉၼၼ်။ ပေႃးႁဝ်းဝူၼ်ႉၸိူင်ႉႁိုဝ် ႁဝ်းၵေႃႈတေၺႃးၸိူင်ႉၼၼ်။ ပေႃးႁဝ်းဝူၼ်ႉၸိူင်ႉႁိုဝ် ႁဝ်းတေၺႃးၸိူင်ႉၼၼ်။ ပေႃးႁဝ်းလၢတ်ႈၸိူင်ႉႁိုဝ် ႁဝ်းၵေႃႈတေလႆႈၸိူင်ႉၼၼ်ၼႃႇ။ တၢင်းလၢတ်ႈႁဝ်း တၢင်းဝူၼ်ႉႁဝ်းၼႆႉ လမ်ႇလွင်ႈ မိူၼ်ၼင်ႇၽြႃးပဵၼ်ၸဝ်ႈ မိူၼ်ၼင်ႇၶုၼ်ၽီၶုၼ်သၢင် မိူၼ်ၼင်ႇၸဝ်ႈလီၽီမျၢတ်ႈ ယူႇဝႆႉၼႂ်းတူဝ်ႁဝ်း။ ပေႃးဝႃႈၼႂ်းတူဝ်ႁဝ်းၼႆႉ မီးၸဝ်ႈလီၽီမျၢတ်ႈ၊ ၼႂ်းတူဝ်ႁဝ်းၼႆႉ မီး လွင်ႈလီလွင်ႈမျၢတ်ႈ။ ၵွပ်ႈပိူဝ်ႈၼႂ်းတူဝ်ႁဝ်း မီးလွင်ႈလီလွင်ႈမျၢတ်ႈလႄႈ ႁဝ်းလၢတ်ႈၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်ၼႃႇ။ ႁဝ်းဝူၼ်ႉၸိူင်ႉႁိုဝ် ႁဝ်းၵေႃႈတေလႆႈၸိူင်ႉၼၼ်ၼႃႇ။ ႁဝ်းၸဵၼ်းၸႃးၸိူင်ႉႁိုဝ် ႁဝ်းၵေႃႈတေၺႃးၸိူင်ႉၼၼ်ၼႃႇ။ ႁဝ်းဝူၼ်ႉၸိူင်ႉႁိုဝ် ႁဝ်းၵေႃႈတေလႆႈၸိူင်ႉၼၼ်ၼႃႇ။ ႁဝ်းႁဵတ်းၸိူင်ႉႁိုဝ် ႁဝ်းၵေႃႈတေလႆႈၸိူင်ႉၼၼ်ၼႃႇ။ တၢင်းဝူၼ်ႉ တၢင်းလၢတ်ႈ ဢၼ်ဢွၵ်ႇမႃးတီႈသူပ်းႁဝ်းၼႆႉ မၼ်းပဵၼ်ဢမိင်ႉ မၼ်းပဵၼ်ၶေႃႈပူင်။ ပေႃးလၢတ်ႈမဵတ်ႉတႃႇ ၵေႃႈပဵၼ်မဵတ်ႉတႃႇဝႃႇၸႃႇ ပိယဝႃႇၸႃႇ။ ၵွပ်ႈပိူဝ်ႈၸိူင်ႉၼၼ် သူပ်းႁဝ်းလၢတ်ႈၸိူင်ႉႁိုဝ်ၵေႃႈ မၼ်းတေပဵၼ်ၸိူင်ႉၼၼ်ၼႃႇ။ ၸႂ်ႁဝ်းဝူၼ်ႉၸိူင်ႉႁိုဝ်ၵေႃႈ ႁဝ်းတေၺႃးၸိူင်ႉၼၼ်ၼႃႇ။ ၼႆႉပဵၼ် ၵႂၢမ်းသွၼ် ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ။ ၵူၼ်းႁဝ်းၶႃႈ မၼ်းယူႇတီႈၼႂ်းႁူဝ်ၸႂ်ႁဝ်းၼႆႉ လမ်ႇလွင်ႈလိူဝ်ပိူၼ်ႈဢႃႈ။ တၢင်းႁဵတ်း တၢင်းဝူၼ်ႉ သွင်ပိူင်ၼႆႉ မၼ်းလုၵ်ႉမႃးၼႂ်းႁူဝ်ၸႂ်ႁဝ်း လႄႈ ဢွၵ်းဢေႃႁဝ်း။ ၵွပ်ႈပိူဝ်ႈႁူဝ်ၸႂ်ႁဝ်း မီးတၢင်းလူဝ်ႇ လႄႈ ၸီႉသင်ႇၵႂႃႇတီႈဢွၵ်းဢေႃႁဝ်း။ ဢွၵ်းဢေႃႁဝ်းၼႆႉသမ်ႉ ၸတ်းၵၢၼ်မၼ်း ၸီႉသင်ႇလူင်းၵႂႃႇ ႁႂ်ႈသူပ်းၼႆႉလၢတ်ႈ ႁႂ်ႈသူပ်းၼႆႉလၢတ်ႈ။ ၶဝ်မီးၼႃႈတီႈ ႁူဝ်ၸႂ် ၶႂ်ႈလႆႈလႄႈ ဝူၼ်ႉမႅၼ်ႈ ၸဵတ်းၸႃးမႅၼ်ႈ။ ဢွၵ်းဢေႃ ထတ်းသၢင် ႁူႉႁၼ် ႁပ်ႉႁူႉ။ ပေႃးႁပ်ႉႁူႉၵေႃႈ သူပ်းၼႆႉလၢတ်ႈဢႃႈ ၼႃႇ။ ပေႃးၸိူင်ႉၼၼ်ၵေႃႈ ၽႂ်လႂ်လၢတ်ႈၸိူင်ႉႁိုဝ်ၵေႃႈ တေလႆႈၸိူင်ႉၼၼ်။ ၽႂ်လႂ်ႁဵတ်းၸိူင်ႉႁိုဝ်ၵေႃႈ တေၺႃးၸိူင်ႉၼၼ်။ တၢင်းလၢတ်ႈ တၢင်းဝူၼ်ႉ တေလႆႈမႅၼ်ႈမၢၼ်ႇ မၢၼ်ႇမႅၼ်ႈ ၸွမ်းထမ်းတြႃး လႄႈ မီးႁႅင်းလိူဝ်ပိူၼ်ႈ မီးႁႅင်းလိူဝ်ပိူၼ်ႈ။ မီးတွၵ်ႇတႃႇ ၵူၼ်းမေႃလူင်ၵေႃႉ ၵူၼ်းဢၼ်မေႃ သြႃႇဝုၼ်ႇၼႃႇ ၵႂၢမ်းတႆးဝႃႈ သြႃႇဝုၼ်ႇ သြႃႇဝုၼ်ႇလူင် ဢၼ်ဢွင်ႇတွၵ်ႇတႃႇၼႃႇ ဢွင်ႇတွၵ်ႇတႃႇမႃးယဝ်ႉ။ မၼ်းၸဝ်ႈၼႆႉ မၼ်းသွၼ်လၢတ်ႈ ၶေႃႈၵႂၢမ်းၼႆႉ လၢတ်ႈလွင်ႈဢၼ်မီးႁႅင်းၸႂ်တႃႇသေႇ လၢတ်ႈလွင်ႈ ဢၼ်ၶေႃႈၵႂၢမ်းဢၼ်မီးႁႅင်းၸႂ်တႃႇသေႇ။ ၵမ်းၼႆႉ ပေႃးမၼ်းၵႂႃႇၺႃးၵူၼ်းပဵၼ် ၵူၼ်းၶႆႈၵူၼ်းပဵၼ်ၵေႃႈ မၼ်းသွၼ်လၢတ်ႈဝႃႈ ၵႃႈၼႆႉၵေႃႈ ဢမ်ႇၶႃႈလႃႇသင် ဢမ်ႇႁိုင်ဢမ်ႇၼၢၼ်းၵေႃႈႁၢႆဢႃႈ လၢႆဝၼ်းၵေႃႈႁၢႆဢႃႈ ဝႃႈ ၵႃႈႁိုဝ်လူး ၵႃႈၼႆႉၵေႃႈ မၼ်းသွၼ်လၢတ်ႈၵႂၢမ်းၸိူင်ႉၼႆ။ ထႅင်ႈ ဢလိူၵ်ႈဢလႄႇ ဢလိူၵ်ႈဢလႄႇ ၵႃႈၼႆႉ လုၵ်ႈမၼ်းၼႆႉ သမ်ႉၵိူတ်ႇမႃး လုၵ်ႈမၼ်းၵိူတ်ႇမႃးၼႆႉ ႁူဢမ်ႇလႆႈယိၼ်းၶႃႈ ႁူဢမ်ႇလႆႈယိၼ်း။ ၵႃႈၼႆႉ သြႃႇဝုၼ်ႇၼႆႉ ဝႃႈၸိူင်ႉၼႆ ၶႃႈႁဝ်းဢမ်ႇယွမ်းႁပ်ႉ လွင်ႈဢမ်ႇလႆႈယိၼ်း ၶႃႈဢမ်ႇယွမ်းႁပ်ႉ။ ဢဝ်ၵႂႃႇၸႅတ်ႈတူၺ်းတီႈမေႃလူင်ၶဝ်ၵေႃႈဝႃႈ ဢိူဝ်ႈ လုၵ်ႈသူၼႆႉ တေႃႇၸူဝ်ႈတေႃႇပၢၼ် မၼ်းဢမ်ႇလႆႈယိၼ်းၼႃႇ ႁူမၼ်းၼႆႉ မၼ်းဢမ်ႇၸၢင်ႈႁႂ်ႈယိၼ်းၼႃႇ မၼ်းဢမ်ႇတၵ်ႉသဵင်။ မၼ်းပွၵ်ႈမႃးတီႈႁိူၼ်းမၼ်းသေဝႃႈ တိုၼ်းတေလႆႈယိၼ်း ၶူးႁူလုၵ်ႈၶႃႈၼႆႉ တိုၼ်းတေလႆႈယိၼ်း ပေႃးဝႃႈ ၼႂ်းလေႃးၵၼႆႉ ဢင်ႇၵႃႇလၵ်ႉၶၼႃႇ 32 တေလႆႈတဵမ်ထူၼ်ႈၵူႈမဵဝ်း။ ၶၢမ်ႈလူး ထၢမ်လႆႈသဵင်လူး တွင်းလႆႈယိၼ်း။ ပေႃးပဵၼ်ၶေႃႈလဵဝ်ၼႆၵေႃႈ ၵႂၢမ်းတႆးႁဝ်းၵေႃႈဝႃႈ ပေႃးယူႇ တွၵ်ႉတိူဝ်ႇ တွၵ်ႉတႃႇ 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 သြႃႇဝုၼ်ႇ ပူဝ်ႇလီႇယၼ်ႇႁဵဝ်ႇ ဝႃႈၸိုင် မၼ်းဝႃႈ ၵူၼ်းၼႆႉ တွတ်ႇတိင်ႇသႃႇ 32 ၼႆႉ တေလႆႈတဵမ်ထူၼ်ႈ လုၵ်ႈၶႃႈတိုၼ်းတေလႆႈယိၼ်း ၼႃႇ လုၵ်ႈၶႃႈတိုၼ်းတေလႆႈယိၼ်း။ ၵမ်းၼႆႉ မၼ်းဝႃႈ ၼႂ်းတူဝ်ၶႃႈၼႆႉ ၼႂ်းတူဝ်ၶႃႈၼႆႉ မီးႁႅင်းထၢတ်ႈ ႁူဝ်ၸႂ် ဢွၵ်းဢေႃ ပေႃးၶႃႈလၢတ်ႈၸိူင်ႉႁိုဝ် တေလႆႈပဵၼ်ၸိူင်ႉၼၼ်ၼႆဝႃႈ။ ပေႃးၶႃႈလၢတ်ႈၸိူင်ႉႁိုဝ် တေလႆႈပဵၼ်ၸိူင်ႉၼၼ်ၼႆဝႃႈ။ ၵမ်းၼႆႉ မၼ်းဢၢပ်ႇပၼ်ၼမ်ႉလုၵ်ႈဢႃႉ၊ မၼ်းဢၢပ်ႇပၼ်ၼမ်ႉလုၵ်ႈ၊ မၼ်းဢဝ်ၼမ်ႉၼႆႉ သႂ်ႇၼႂ်းဝၢၼ်ႇႁေ ၵေႃႈဝႃႈ ၽြႃးပဵၼ်ၸဝ်ႈၵူႈသူႇ လႄႈ ၸဝ်ႈလီၽီမျၢတ်ႈတင်းလၢႆ ၸဝ်ႈလီၽီမျၢတ်ႈတင်းသဵင်ႈ ၶႃႈတေဢဝ်ၼမ်ႉၼႆႉဢၢပ်ႇပၼ်လုၵ်ႈၶႃႈ။ ၶႃႈၼႆႉပဵၼ်ၵူၼ်းယုမ်ႇယမ် ၽြႃးမျၢတ်ႈ လႄႈ ၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆ တၢင်းယုမ်ႇယမ်ၶႃႈၼႆႉ ပေႃးမၼ်ႈၸႂ်တႄႉ ပေႃးၶႃႈ ပေႃးၼႂ်းႁူဝ်ၸႂ်ၶႃႈၼႆႉ မီးသတ်ႉထႃႇ ယုမ်ႇသူၸဝ်ႈတႄႉၼႆ ပဵၼ်သဵတ်ႈၸႃႇ။ ပေႃးဝႃႈႁူဝ်ၸႂ်ၶႃႈၼႆႉ ယုမ်ႇသူၸဝ်ႈတႄႉ ၶႃႈၼႆႉပဵၼ်သဵတ်ႈၸႃႇ။ သဵတ်ႈၸႃႇၶႃႈၼႆႉ ပွင်ႇမၢၼ်ႇပေႃးၼႆ ၶႃႈတေဢဝ်ၼမ်ႉၼႆႉဢၢပ်ႇပၼ်လုၵ်ႈၶႃႈ ႁႂ်ႈႁူလႆႈယိၼ်းလီ မိူၼ်ၼင်ႇၵူၼ်း ပၵတိ ၵူႈၵေႃႉသေၵမ်းၶႃႈ။ ၼၼ်ႉဝႃႈၸိူင်ႉၼႆ ဢဝ်ၼမ်ႉၼႆႉႁဵတ်းၼႆ ၸႂ်ႉၼႂ်းဝၢၼ်ႈၼႆႉ ဢဝ်ၼမ်ႉၼႆႉမႃးဝၢင်း ယဝ်ႉၵေႃႈဢၢပ်ႇပၼ်ၼမ်ႉလုၵ်ႈ ဢဝ်ၼမ်ႉၼႆႉဢၢပ်ႇ ၸွမ်းႁူၸွမ်းတႃ ၸွမ်းၵွၵ်းႁူဝ် ၸွမ်းတူဝ် ၸွမ်းၶိင်း သႂ်ႇပၼ်ၼႂ်းသူပ်းၼႂ်းပၢၵ်ႇမၼ်း လၢင်ႉပၼ်ႁူးႁူမၼ်း ဢဝ်ၼမ်ႉၼႆႉသႂ်ႇပၼ်ၵူႈတီႈၵူႈတၢင်းဢႃႈ။ ၵမ်းၼႆႉ တေလႆႈယိၼ်းဢႃႈ ဝႃႈၸိူင်ႉၼႆဝႃႈ။ မၼ်းၵေႃႈဢၢပ်ႇႁႅဝ်ၵေႃႈ ၵမ်းၼႆႉ လုၵ်ႈမၼ်းၼႆႉ လႆႈယိၼ်းမႃးၵမ်းလဵဝ်ဢႃႈ။ ပေႃးဢဝ်တၢင်းလဵၼ်ႈၵႂႃႇယွၵ်ႇလုၵ်ႈၼႆၵေႃႈ ပေႃးတွႆႇတိၵ်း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 ၼႆ လုၵ်ႈၼႆႉတိုၼ်ႇမိုၼ်းတႃၶိုၼ်ႈမႃးၼႆႉ ဢႃးလူဝ်း လုၵ်ႈႁဝ်းလႆႈယိၼ်းဢႃႈ ၼႃႈ။ လုၵ်ႈႁဝ်းလႆႈယိၼ်းဢႃႈ ၵႂႃႇလၢတ်ႈၼႄမႄႈဝႃႈ လုၵ်ႈႁဝ်းယိၼ်းလီၼႃႇဝႃႈ ႁူလီဢိူဝ်ႈ သူႁဵတ်းႁူႉလႃႇၼႆ ဢဝ်တၢင်းလဵၼ်ႈၵႂႃႇတွႆႇ တၵ်းတဵၵ်းတၵ်းတဵၵ်းၼႆ မၼ်းမိုၼ်းတႃမႃးၵမ်းလဵဝ်ဢိူဝ်ႈ ၼႆဝႃႈ။ ၵမ်းၼႆႉ မႄႈၼႆႉ ၸူမ်းၼႃႇ ၵမ်းၼႆႉ ၸူမ်းၼႃႇ ဢဝ်ၵႂႃႇ ဢဝ်တၢင်းလဵၼ်ႈၼႆႉ ၵႂႃႇတွႆႇ တိၵ်းတၵ်းတိၵ်းတၵ်းၼႆ လုၵ်ႈဢွၼ်ႇၼႆႉ မိုၼ်းတႃမႃး လႆႈယိၼ်းတႄႉၼႆၼႃႇ။ ၼႂ်းမိူဝ်ႈၵိူတ်ႇမႃးၼၼ်ႉ ပိူၼ်ႈဝႃႈ သြႃႇဝုၼ်ႇၶဝ်ဝႃႈ တေႃႇၸူဝ်ႈသၢၵ်ႈ ဢမ်ႇၸၢင်ႈႁႂ်ႈမီးတၢင်းတေလႆႈယိၼ်းဢဝ်ၼႆလႃႇ တေပဵၼ်ၵူၼ်းႁူၼူၵ်ႇ တေႃႇၸူဝ်ႈတေႃႇပၢၼ်ၼႆ ဢမ်ႇၸႂ်ႈႁႃႉၼႃႇ။ ပိူၼ်ႈဝႃႈၼၼ် တႄႉႁဝ်းဢမ်ႇယွမ်းၼႃႇ ႁဝ်းဢမ်ႇယွမ်း။ ႁဝ်း သူပ်းႁဝ်းၼႆႉ လၢတ်ႈဝႃႈ တေလႆႈယိၼ်း တိုၼ်းတေလႆႈယိၼ်း တိုၼ်းတေလႆႈယိၼ်း တိုၼ်းတေလႆႈယိၼ်းလီ မိူၼ်ပေႃႈမိူၼ်မႄႈ မိူၼ်ၵူၼ်းပၵတိၵူႈၵေႃႉၼႆႉၼႃႇ။ ႁဵတ်းၼႆ ႁဝ်းလၢတ်ႈၸိူင်ႉၼႆၼႃႇ။ ၵမ်းၼႆႉ လုၵ်ႈဢွၼ်ႇၼႆႉ လူၼ်ႉမႃးယႂ်ႇမႃး လူၼ်ႉမႃးယႂ်ႇမႃး လႆႈယိၼ်းၵူႈမဵဝ်း ႁဵတ်းလႄႈ တွၵ်ႇတိူဝ်ႇ ၼပူဝ်ႇလီႇယၼ်ႇ ႁိဝ်ႇၼႆႉ မၼ်းၵေႃႈဝႃႈ ၼႂ်းလေႃးၵၼႆႉ မီးတႄႉ ၽလင်ၸၵ်ႉၵဝၢၼ်း ႁႅင်းၸၵ်ႉၵဝလႃႇၼႆဝႃႈ ႁႅင်းၸၵ်ႉၵဝလႃႇၼႆႉ မီးၼႂ်းတူဝ်ၽႂ်တူဝ်မၼ်းၼႆဝႃႈ။ ႁႅင်းဢၼ်ဝႃႈ ႁႅင်းတူဝ် ႁႅင်းၸႂ် ႁႅင်းပၢႆးဝူၼ်ႉ ႁႅင်းဢွၵ်းဢေႃ ႁႅင်းၼမ်ႉၸႂ် ႁႅင်းထၢတ်ႈၸႂ် ႁႅင်းဢွၵ်းဢေႃ လႄႈ ဢၼ်ႁဝ်းၶႂ်ႈပဵၼ်သင်ၼႆႉ ႁဝ်းလၢတ်ႈဢွၵ်ႇမႃး။ ပေႃးလၢတ်ႈဢွၵ်ႇမႃးၼႆ တူဝ်ႁဝ်းၼႆႉ တိၼ်မိုဝ်းႁဝ်းၼႆႉ ႁဵတ်းၵႂႃႇၵမ်းလဵဝ်ၼႆ မၼ်းတိုၼ်းပဵၼ်လႆႈၵူႈမဵဝ်း။ မၼ်းတိုၼ်းပဵၼ်လႆႈၵူႈမဵဝ်း။ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ မၼ်းဢမ်ႇမီးသေမဵဝ်း။ တိုၼ်းႁဵတ်းလႆႈၵူႈမဵဝ်း။ ဢမ်ႇႁဵတ်းလႆႈ ဢၼ်ဝႃႈၼၼ်ႉ တိုၼ်းဢမ်ႇမီးသေမဵဝ်းၼႆဝႃႈ။ မၼ်းၸဝ်ႈတႅမ်ႈဝႆႉႁေ သိုပ်ႇပိုၼ်ၽႄႈၸိူင်ႉၼႆ။ ၵူၺ်းၵႃႈ ၵူၼ်းၵမ်ႈၽွင်ႈၼႆႉ ၶဝ်ပဵၼ်ၵူၼ်းဢမ်ႇတိုၼ်ႇ ဢမ်ႇႁပ်ႉႁူႉၼႃႇ။ ပေႃးပဵၼ်ၵူၼ်းတိုၼ်ႇ ၵူၼ်းႁူႉၼႃႇ တိုၼ်ႇယဝ်ႉၵေႃႈႁူႉၼႃႇ မၼ်းတိုၼ်းပဵၼ်လႆႈၵူႈမဵဝ်း။ ၵမ်ႈၽွင်ႈၼႆႉ ၶဝ်ဢမ်ႇတိုၼ်ႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ပေႃးဝူၼ်ႉၵႂႃႇဝူၼ်ႉမႃးဝႃႈ သူတီႈႁူၼူၵ်ႇဢႃႉ မၼ်းတေႁဵတ်းႁိုဝ်လႆႈယိၼ်းလႃႇၼႆ မၼ်းၵေႃႈဢမ်ႇႁဵတ်းသင်ထႅင်ႈဢႃႉ မၼ်းၵေႃႈၸူးၵႃႈၼၼ်ႉၼႃႇ ၼႃႇ။ ပေႃးဝႃႈလုၵ်ႈၶဝ်ႁူၼူၵ်ႇၼႆၵေႃႈ မၼ်းၵေႃႈဝႃႈ သူတီႈႁူမၼ်းၼူၵ်ႇ ပႃးၵိူတ်ႇဢိူင်ႇ မၼ်းတေၵႂႃႇႁိုဝ်ယၢင်ႇလႃႇ လၢတ်ႈထႅင်ႈၵႃႈၼၼ်ႉၼႃႇ ဢမ်ႇႁဵတ်းသင်ထႅင်ႈၼႃႇ။ ၵူၼ်းၸိူဝ်းၼႆႉၼႆႉ ၶဝ်ပဵၼ်ၵူၼ်းဢမ်ႇတိုၼ်ႇဢမ်ႇႁူႉၼႃႇ ၵူၼ်းဢမ်ႇတိုၼ်ႇဢမ်ႇႁူႉ။ ပေႃးပဵၼ်ၵူၼ်းတိုၼ်ႇၵူၼ်းႁူႉပေႃးၼႆ မၼ်းတေႁဵတ်းမိူၼ်ၼင်ႇ တွၵ်ႇတႃႇ ပေႃႈလဵင်ႉႁဵဝ်ႈၼႆႉႁဵတ်းၼႆႉ လုၵ်ႈၵေႃႈလႆႈယိၼ်းလီမႃးၵမ်းလဵဝ်ၼႃႇ လႆႈယိၼ်း ႁူလႆႈယိၼ်းမႃးၵမ်းလဵဝ်။ ၸင်ႇဝႃႈ ၵူၼ်းမၢင်ၵေႃႉၼႆႉ ၵူၼ်းမၢင်ၵေႃႉၼႆႉ ၶဝ်ၶိုၼ်းယႃႉၶိုၼ်းတူဝ်ၶဝ်ဢႃႉ။ ၽြႃးပဵၼ်ၸဝ်ႈမီးၼႂ်းတူဝ်ၶဝ်ၼႆႉ ၽြႃးပဵၼ်ၸဝ်ႈမီးၼႂ်းတူဝ်ၶဝ် ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ဢၼ်မီးၼႂ်းတူဝ်ၶဝ်ၼႆႉ ၸႂ်ႉၶဝ်ႁဵတ်းၼႆ ၼႆဝႃႈ။ ၸႂ်ႉၶဝ်ႁဵတ်းၼႆ ၸႂ်ႉၶဝ်ႁဵတ်းၼၼ် ၸႂ်ႉၶဝ်ႁဵတ်းဢႃႈ။ ၵမ်းၼႆႉ ပေႃးၸႂ်ႉၶဝ်ႁဵတ်းဢႃႈ ၶဝ်သမ်ႉ တေႁဵတ်းဢႃႈ။ ၵမ်းၼႆႉ ပေႃးမႃးတေႁဵတ်းတႄႉတႄႉၼႆ သမ်ႉဝႃႈႁိုဝ်ၼႆ ႁူဝ်း မီးတၢင်းမၼ်း ၼႆဝႃႈ မီးတၢင်းမၼ်း ဢူဝ်း မၼ်းပဵၼ်လႆႈ ၼႆဝႃႈ မၼ်းပဵၼ်လႆႈ။ ၶေႃႈၵႂၢမ်းၸိူဝ်းၼႆႉဝႃႈ ၶေႃႈၵႂၢမ်းမၼ်း ၶဝ်ဢဵၼ်းဢၢၼ်းႁဵဝ်ႈလႄႈ ၶဝ်ၶိုၼ်းထၢမ်ၶိုၼ်းတူဝ်ၶဝ်ဢႃႈ။ ၶဝ်ဢဵၼ်းဢၢၼ်းႁဵဝ်ႈ ၶဝ်ၶိုၼ်းထၢမ်ၶိုၼ်းတူဝ်ၶဝ်ၼႃႇ ၵႂႃႇၶျဵၼ်မၵ်ႉတူဝ်ၶဝ်ၶိုၼ်းဢႃႈ။ ပေႃးဢဵၼ်းဢၢၼ်းႁဵဝ်ႈ ၶိုၼ်းထၢမ်ၶိုၼ်း ဢူဝ်း မၼ်းႁဵတ်းပဵၼ်လႆႈ ဢူဝ်း မၼ်းတိုၼ်းပဵၼ်လႆႈလူးၼႆ။ မၼ်းဝူၼ်ႉၵူၺ်းႁေ မၼ်းတွပ်ႇၵူၺ်းႁေ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဢမ်ႇဢွင်ႇလႆႈႁေပွၵ်ႈဝႃႈ။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇလူင်းမိုဝ်းႁဵတ်းၼႃႇ ၶဝ်ဢမ်ႇလူင်းမိုဝ်းႁဵတ်း။ ပေႃးၵူၼ်းဝူၼ်ႉလႆႈ ၸဵၼ်းၸႃးလႆႈ ၼႂ်းၸႂ် ၼႂ်းႁူဝ်ၸႂ် ၼႂ်းဢွၵ်းဢေႃ ဝူၼ်ႉလႆႈ ၶႂ်ႈႁဵတ်းတႄႉတႄႉ ပေႃးၼႆ လူင်းမိုဝ်းႁဵတ်းၵမ်းလဵဝ်ဝႃႈ။ ဢဝ်တူဝ်ႁဝ်းၼႆႉ ဢဝ်မိုဝ်းႁဝ်းၼႆႉ ၵႂႃႇႁဵတ်းၵမ်းလဵဝ် မၼ်းတိုၼ်းပဵၼ်မႃးလႆႈၼႆၶႃႈဝႃႈ။ မၼ်းတိုၼ်းပဵၼ်မႃးလႆႈ။ ၵူၼ်းမၢင်ၵေႃႉၼႆႉ ၼွၼ်းႁႄဝူၼ်ႉ ၼင်ႈႁႄဝူၼ်ႉ ဝူၼ်ႉယူႇႁဵတ်းၼၼ်ၼႃႇ၊ မိူဝ်ႈလႂ်ၵေႃႈ ဝူၼ်ႉယူႇႁဵတ်းၼၼ်ၼႃႇ၊ ဝၼ်းလႂ်ၵေႃႈလႆႈ ၶိုၼ်းလႂ်ၵေႃႈလႆႈ ဝူၼ်ႉ ၵႆႉၵႆႉဝူၼ်ႉထိုင်လွင်ႈၼၼ်ႉ။ ၵူၺ်းၵႃႈ တိၼ်မိုဝ်းၼႆႉ ဢမ်ႇၵႂႃႇႁဵတ်းဢႃႈ။ ပိူၼ်ႈဝႃႈ ဢမ်ႇလူင်းမိုဝ်းႁဵတ်း။ ပေႃးဢမ်ႇလူင်းမိုဝ်းႁဵတ်းၼႆ မၼ်းဢမ်ႇမီးတၢင်းပဵၼ်မႃးလႆႈ။ ပေႃးဝႃႈ လူင်းမိုဝ်းႁဵတ်း ပေႃးၼႆတႄႉ မၼ်းတိုၼ်းပဵၼ်မႃးလႆႈ ပဵၼ်လႆႈၵူႈမဵဝ်း။ ၵွပ်ႈပိူဝ်ႈဝႃႈ ၼႂ်းတူဝ်ႁဝ်းၼႆႉ မီးၽြႃးပဵၼ်ၸဝ်ႈ ဢၼ်မျၢတ်ႈလိူဝ်ပိူၼ်ႈ မီးၼႂ်းႁူဝ်ၸႂ်ႁဝ်းၼႆႉ မီးၼႂ်းႁူဝ်ၸႂ်ႁဝ်းၼႆႉ။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈလီၽီမျၢတ်ႈ မီးၼႂ်းႁူဝ်ၸႂ်ႁဝ်းၼႆႉ။ မိူဝ်ႈႁူဝ်ၸႂ်ႁဝ်းၼႆႉ ဝူၼ်ႉလႆႈယဝ်ႉၼႆ မၼ်းတေသင်ႇၶိုၼ်ႈၵႂႃႇတီႈဢွၵ်းဢေႃၼႆႉ။ ဢွၵ်းဢေႃတင်းႁူဝ်ၸႂ်ၼႆႉ ၶဝ်တေလၢတ်ႈတေႃႇၵၼ် ႁဵတ်းၼႆ ထုၵ်ႇႁဵတ်းၼႆ တေႁဵတ်းၼႆ တၢၼ်ႇလီႁဵတ်းၼႆ ၵိုင်ႇလီႁဵတ်းၼႆၼႆ မၼ်းဢုပ်ႇၵၼ်ဢႃႈ။ ပေႃးဝႃႈ ဢွၵ်းဢေႃၼႆႉ ထတ်းသၢင်ဝႃႈ မႅၼ်ႈဢႃႈ ႁဵတ်းႁႂ်ႈၼႆ ၸႂ်ႉသူပ်းၼႆႉ လၢတ်ႈဢွၵ်ႇမႃး။ ပေႃးၸႂ်ႉသူပ်းလၢတ်ႈဢွၵ်ႇမႃးၼႆၼႆႉ မိုဝ်းၼႆႉ လူဝ်ႇၵႂႃႇႁဵတ်းဢႃႈ ၵမ်းၼႆႉ မိုဝ်းၼႆႉ လူဝ်ႇၵႂႃႇႁဵတ်းဢႃႈ။ ပေႃးၸိူင်ႉၼၼ် တေဢွင်ႇ မၼ်းတိုၼ်းဢွင်ႇပၼ် ဢွင်ႇပၼ်ၵူႈမဵဝ်း မၼ်းတိုၼ်းဢွင်ႇၵူႈမဵဝ်း။ သမ်ႉဝႃႈ ၵႂႃႇႁဵတ်းႁႂ်ႈလႄႈ လူမ်ႉ ပေႃးၼႆၵေႃႈ ယႃႇပေၵိုတ်း။ သင်ဝႃႈလူမ်ႉၵႂႃႇၼႆၵေႃႈ ယႃႇပေၵိုတ်း ယႃႇပေၸႂ်တူၵ်း ႁႂ်ႈၶိုၼ်းလုၵ်ႉမႃးႁဵတ်းထႅင်ႈ။ လူမ်ႉလၢႆပွၵ်ႈၵေႃႈယဝ်ႉ ႁႂ်ႈၶိုၼ်းလုၵ်ႉမႃးသိုပ်ႇႁဵတ်းထႅင်ႈ။ ၸိူင်ႉၼၼ်တိၵ်းတိၵ်း မၼ်းတေဢွင်ႇ။ ၵူၼ်းဢၼ်ၶီႇသပိၼ်းၼႆႉ ပေႃးမိူဝ်ႈၶီႇမႂ်ႇၼႆႉ ဢမ်ႇလူမ်ႉၼႆႉ ဢမ်ႇမီးၽႂ်ၵေႃႈ လူမ်ႉႁေ တၢင်ႇၵွႆႈမေႃၵူႈၵေႃႉ သပိၼ်းၼႆႉ။ လုၵ်ႈဢွၼ်ႇဢၼ်ၽိုၵ်းပႆၼၼ်ႉ လုၵ်ႈဢွၼ်ႇဢၼ်ၽိုၵ်းလႅၼ်ႈၼၼ်ႉ လူမ်ႉၵူႈၵေႃႉ။ လုၵ်ႈဢွၼ်ႇၽိုၵ်းပႆၼႆႉ ဢမ်ႇလူမ်ႉၼႆႉ မၼ်းဢမ်ႇမီးၽႂ်ၵေႃႉ။ ၵူၺ်းၵႃႈ လုၵ်ႈဢွၼ်ႇၼႆႉၶဝ် ပေႃးၶဝ်ၵိူတ်ႇမႃးၼႆႉ ၶဝ်ၽိုၵ်းပႆ ပေႃးၶဝ်လူမ်ႉ ၶဝ်ၵေႃႈၶိုၼ်းလုၵ်ႉႁေပႆထႅင်ႈ။ ပေႃးၶဝ်လူမ်ႉထႅင်ႈ ၶဝ်ၵေႃႈၶိုၼ်းလုၵ်ႉႁေ ၵေႃႈၶိုၼ်းလႅၼ်ႈထႅင်ႈ ပႆထႅင်ႈ ႁဵတ်းၼႆ ၶဝ်ၸင်ႇၵွႆႈပဵၼ်ၵူၼ်းပႆလႅတ်းမႃး တေႃႇထိုင်ပေႃးပဵၼ်ၵူၼ်းလူင် မိူၼ်ႁဝ်း မိူၼ်သူၸဝ်ႈၸိူဝ်းၼႆႉ။ မိူဝ်ႈၽိုၵ်းပႆၼၼ်ႉ လူမ်ႉၵူႈၵေႃႉ လူမ်ႉလုၵ်ႉ လူမ်ႉလုၵ်ႉ ပဵၼ်လၢႆပွၵ်ႈ။ ၵွပ်ႈပိူဝ်ႈႁဝ်းဝႃႈ ႁဝ်းဢမ်ႇယွမ်းလႄႈ ႁဝ်းၶတ်းၸႂ် မၼ်းၸင်ႇၵွႆႈမေႃပႆလႅတ်းမႃး တေႃႇထိုင်ဝၼ်းမိူဝ်ႈၼႆႉ။ ပေႃးသူၸဝ်ႈၶႂ်ႈႁဵတ်းသင် သူၸဝ်ႈဝူၼ်ႉယဝ်ႉ ၸဵၼ်းၸႃးယဝ်ႉ ဢွၵ်းဢေႃသူၸဝ်ႈၵေႃႈ ထတ်းသၢင်ယဝ်ႉ ႁပ်ႉႁူႉယဝ်ႉ သူပ်းသူၵေႃႈ လၢတ်ႈဢွၵ်ႇယဝ်ႉၼႆ တိၼ်မိုဝ်းသူၸဝ်ႈၼႆႉ ၵႂႃႇႁဵတ်းၵမ်းလဵဝ် လူင်းမိုဝ်းႁဵတ်းၵမ်းလဵဝ် မၼ်းတိုၼ်းဢွင်ႇၵူႈမဵဝ်း။ သင်ဝႃႈႁဵတ်းသေလႄႈ ဢမ်ႇပႆႇဢွင်ႇၼႆၵေႃႈ သိုပ်ႇႁဵတ်းထႅင်ႈ၊ ပႆႇဢွင်ႇၵေႃႈ သိုပ်ႇႁဵတ်းထႅင်ႈ၊ မၼ်းတိုၼ်းတေဢွင်ႇမႃး။ မၼ်းတိုၼ်းဢွင်ႇတႄႉ မၼ်းတိုၼ်းဢွင်ႇၵူႈမဵဝ်း ဢွင်ႇၵူႈပိူင်။ ဢမ်ႇဢွင်ႇ ဢၼ်ဝႃႈၼၼ်ႉ မၼ်းဢမ်ႇမီးၼႃႇ။ ပေႃးႁဵတ်းယူႇၼႆ မၼ်းတိုၼ်းဢွင်ႇ မၼ်းတိုၼ်းလႆႈ မၼ်းတိုၼ်းပဵၼ်။ ၵူၼ်းဢၼ်ႁဵတ်းလွတ်ႇၾႆး ဢၼ်ႁဝ်းလႆႈႁၼ်ၼႆႉ လွတ်ႇၾႆးၼႆႉၼႃႇ လွတ်ႇၾႆးဢၼ်လႅင်းလႅင်းၼႆႉ ဢၼ်တီႈႁဝ်းလႆႈတႆႈယူႇၼႆႉ ပိူၼ်ႈႁွင်ႉဝႃႈ ၽၢၼ်ႇတီး ၽၢၼ်ႇၶျွင်းၼႆႉၼႃႇ။ ၵူၼ်းဢၼ်ႁဵတ်းၼႆႉ မၼ်းႁဵတ်းႁေလႄႈၵွႆ မၼ်းႁဵတ်းႁေလႄႈၵွႆ မၼ်းႁဵတ်းႁေလႄႈၵွႆၼႆႉ ပွၵ်ႈပွင်းမၼ်းၼႆႉ 900 ပၢႆဝႃႈ မၼ်းႁဵတ်းႁေၵွႆၼႆႉၼႃႇ။ ၵူၺ်းၵႃႈ မၼ်းတိုၼ်းဢမ်ႇယွမ်းၵၢၼ်ႉ။ ပိူၼ်ႈၵေႃႈမႃးလၢတ်ႈမၼ်းဝႃႈ မၼ်းဢမ်ႇႁဵတ်းလႆႈလူး။ ၽၢၼ်ႇတီးၼႆႉ မၼ်းဢမ်ႇႁဵတ်းလႆႈ၊ ၽၢၼ်ႇၶျွင်းၼႆႉ မၼ်းဢမ်ႇႁဵတ်းလႆႈလူး။ မၼ်းတိုၼ်းဝႃႈ ႁဵတ်းလႆႈဢိူဝ်ႈ၊ တိုၼ်းႁဵတ်းႁႂ်ႈလႆႈၼႆဝႃႈ။ မၼ်းႁဵတ်းႁေလႅဝ်ၵႂႃႇပႅတ်ႈ၊ ဢဝ်ႁဵတ်းဢဝ်ၶိုၼ်းလႅဝ်ၵႂႃႇၶိုၼ်းပႅတ်ႈၼႆႉ ပွၵ်ႈပွင်မၼ်း 900 ပၢႆဝႃႈ ၼႃႇ။ ၵမ်းၼႆႉ ထိုင် 1000 ပွၵ်ႈ ၼႃႇ၊ ႁဵတ်းထိုင် 1000 ပွၵ်ႈ ၸင်ႇၵွႆႈမၼ်းဢွင်ႇ ႁေၵေႃႈ ပဵၼ်မႃး ၽၢၼ်ႇတီး ၽၢၼ်ႇၶျွင်းၼႃႇ။ ပေႃးၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ လွတ်ႇၾႆး ၼႃႇ၊ လွတ်ႇၾႆး ၾႆးၾႃႉၼႆႉ ၾႆးၾႃႉဢၼ်ႁဝ်းတႆႈလႅင်းလႅင်းၼႆႉ ၵူၼ်းႁဵတ်းၽၢၼ်ႇတီးမၼ်းၼႆႉ ၵူၼ်းႁဵတ်းၽၢၼ်ႇၶျွင်းမၼ်းၼႆႉ လႆႈႁဵတ်းႁေလူႉ ႁဵတ်းႁေလူႉ ၸၢမ်းၸၢမ်းၸၢမ်းၼႆႉ ပွၵ်ႈပွင်မၼ်း 900 ပၢႆဝႃႈ။ ၵူၺ်းၵႃႈ မၼ်းတိုၼ်းဢမ်ႇယွမ်း၊ မၼ်းတိုၼ်းႁဵတ်းတိၵ်းတိၵ်း တေႃႇထိုင်ပေႃးပဵၼ်မႃး ၽၢၼ်ႇၶျွင်း ဢၼ်ႁဝ်းလႆႈၸႂ်ႉတူဝ်လဵဝ်ၼႆႉၼႃႇ။ ၸင်ႇဝႃႈ ၶူဝ်းသွင်ႇ ဢၼ်ႁဝ်းသွင်ႇၵေႃႈ ပေႃးႁဝ်းယုမ်ႇၵေႃႈ မၼ်းယမ်ဢႃႈၼႃႇ။ ႁဝ်းမီးသင်ၵေႃႈ ႁဝ်းလူဝ်ႇယုမ်ႇယမ်။ ႁဝ်းလူဝ်ႇယုမ်ႇယမ်။ ပေႃးႁဝ်းမီးၶူဝ်းသွင်ႇၼႃႇ မိူၼ်ၸိူင်ႉၼင်ႇဝႃႈ ႁဝ်းဢဝ်ထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်း ႁွႆႈၶေႃးၼေႃႈ။ ဢမ်ႇၼၼ်ၵေႃႈ ႁဝ်းဢဝ်ၶဵဝ်ႈငႃးပေႃႈႁဝ်း ၶဵဝ်ႈငႃးမႄႈႁဝ်း ႁွႆႈၶေႃး။ ဢမ်ႇၼၼ်ၵေႃႈ ႁဝ်းမီးၽြႃးလီ ႁွႆႈၶေႃး၊ ႁဝ်းမီးသႅင်လီ ႁွႆႈၶေႃး၊ ႁဝ်းမီးၸဝ်ႈဢုပၵုတ်ႈ ၸဝ်ႈသင်ႇၵေႇၸေး ၸဝ်ႈသီႇဝလီႇ ႁွႆႈၶေႃး ၸပ်းတူဝ်။ ဢမ်ႇၼၼ်ၵေႃႈ မီးၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ။ ပေႃးႁဝ်းမီးႁေမဵဝ်းၼိုင်ႈ ႁဝ်းၵေႃႈ မိူဝ်ႈလႂ်ၵေႃႈယဝ်ႉ ၼႂ်းတူဝ်ႁဝ်းၼႆႉ ႁႂ်ႈဝႃႈ ႁႂ်ႈမီးတၢင်းယုမ်ႇယမ်တူဝ်ၵဝ်ႇၼႃႇ။ ယႃႇပေယုမ်ႇပိူၼ်ႈ၊ ယႃႇပေယုမ်ႇပိူၼ်ႈ၊ ႁႂ်ႈယုမ်ႇတူဝ်ၵဝ်ႇ။ ယႃႇပေဝႆႈပိူၼ်ႈ၊ ႁႂ်ႈဝႆႈတူဝ်ၵဝ်ႇ ၼမ်လိူဝ်ပိူၼ်ႈၼႃႇ။ ဝႆႈတူဝ်ၵဝ်ႇ ၼပ်ႉထိုဝ်တူဝ်ၵဝ်ႇ ယုမ်ႇယမ်တူဝ်ၵဝ်ႇ ထီႉၼိုင်ႈ ၸင်ႇၵွႆႈဝႆႈပိူၼ်ႈ ၸင်ႇၵွႆႈၼပ်ႉထိုဝ်ပိူၼ်ႈ။ ၵူၼ်းႁဝ်းၼႆႉ ၵႆႉလႄႇလိုမ်းတူဝ်၊ တူဝ်ၸဝ်ႈၵဝ်ႇၼႆႉ ဢမ်ႇယုမ်ႇ ၵႂႃႇယုမ်ႇပိူၼ်ႈၼမ်ၵေႃႈမီး၊ တူဝ်ၸဝ်ႈၵဝ်ႇၼႆႉ ဢမ်ႇဝႆႈ ၵႂႃႇဝႆႈပိူၼ်ႈတိၵ်းတိၵ်းၵေႃႈမီး။ ဢွၵ်းဢေႃၼႆႉ ဢွၵ်းဢေႃပိၺ်ႇၺႃႇၼႆႉ ပိူၼ်ႈလူဝ်ႇၸႂ်ႉသတိပိၺ်ႇၺႃႇ လူဝ်ႇထတ်းသၢင်။ ပိူၼ်ႈၸႂ်ႉဝႆႈသင်ၵေႃႈဝႆႈ ဢမ်ႇလူဝ်ႇဝႆႈ။ မၢင်မဵဝ်းၼႆႉ ႁဝ်းၼႆႉ မျၢတ်ႈလိူဝ်ၼၼ်ႉၼႃႇ။ မၢင်မဵဝ်း ႁဝ်းၼႆႉ မျၢတ်ႈလိူဝ်ၼၼ်ႉ။ ဢမ်ႇၸႂ်ႈဝႃႈ ၵႃႈႁၼ်ၵႃႈယုၵ်ႉမိုဝ်းဝႆႈ။ မၢင်မဵဝ်းမၢင်လွင်ႈၼႆႉ ႁဝ်းၼႆႉဝႆႈ ႁဝ်းဢမ်ႇဝႆႈ။ ႁဝ်းၼႆႉ မျၢတ်ႈလိူဝ်ၼၼ်ႉၵေႃႈလႆႈ။ ၵွပ်ႈပိူဝ်ႈဝႃႈ ၼႂ်းႁူဝ်ၸႂ်ႁဝ်း မီးၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈယဝ်ႉ။ ၼႂ်းႁူဝ်ၸႂ်ႁဝ်းၼႆႉ မီးဢၼ်လီဢၼ်မျၢတ်ႈယဝ်ႉ။ ပေႃးႁဝ်းဢမ်ႇထတ်းသၢင် ပေႃးႁဝ်းဢမ်ႇမီးသတိၼႆႉ ပိူၼ်ႈဝႃႈ ပဵၼ်ၵူၼ်းဢမ်ႇတိုၼ်ႇ၊ ၵူၼ်းဢမ်ႇတိုၼ်ႇ၊ ၵူၼ်းဢမ်ႇၸႂ်ႉတၢင်းႁူႉ၊ ၵူၼ်းဢမ်ႇၸႂ်ႉတၢင်းႁူႉ။ ၵူၼ်းၼႆႉ လူဝ်ႇလႆႈတိုၼ်ႇ ယဝ်ႉၵေႃႈ လူဝ်ႇလႆႈၸႂ်ႉတၢင်းႁူႉ။ တိုၼ်ႇ ယဝ်ႉၵေႃႈ ၸႂ်ႉတၢင်းႁူႉ။ ပုၵ်းတူဝ်ၵဝ်ႇႁႂ်ႈတိုၼ်ႇ။ ပေႃးပုၵ်းတူဝ်ၵဝ်ႇတိုၼ်ႇယဝ်ႉၼႆသမ်ႉ ပုၵ်းတၢင်းႁူႉၸဝ်ႈၵဝ်ႇ ၼႂ်းတူဝ်ၼႆႉ ဢမ်ႇလူဝ်ႇၵႂႃႇပုၵ်းပိူၼ်ႈၼႃႇ။ ပိူၼ်ႈဢၼ်ဝႃႈၼၼ်ႉ ႁဝ်းပုၵ်းဢမ်ႇလႆႈတေႃႈ။ ႁဝ်းလူဝ်ႇပုၵ်းတၢင်းတူဝ်ႁဝ်း ၼႂ်းၸႂ်ႁဝ်းၼႆႉ။ ၼႂ်းတူဝ်ႁဝ်းၼႆႉ မီးၽီလူး၊ ပေႃးႁဝ်းပုၵ်းၽီလူးတိုၼ်ႇ ၽီလူးၵေႃႈတိုၼ်ႇ။ ၼႂ်းတူဝ်ႁဝ်းၼႆႉ မီးၽြႃးပဵၼ်ၸဝ်ႈ၊ ပေႃးႁဝ်းပုၵ်းၽြႃးပဵၼ်ၸဝ်ႈ ၼႂ်းတူဝ်ႁဝ်း ၽြႃးပဵၼ်ၸဝ်ႈ ၼႂ်းတူဝ်ႁဝ်းၵေႃႈတိုၼ်ႇ။ ၼႂ်းတူဝ်ႁဝ်း ၼႂ်းႁူဝ်ၸႂ်ႁဝ်း ၼႂ်းဢွၵ်းဢေႃႁဝ်း ၼႂ်းသူပ်းႁဝ်း မီး ၸဝ်ႈလီၽီမျၢတ်ႈ။ ပေႃးႁဝ်းပုၵ်း ၶဝ်တိုၼ်ႇ ၶဝ်ၵေႃႈတိုၼ်ႇ။ ပေႃးႁဝ်းဢမ်ႇသတိ ပေႃးႁဝ်းဢမ်ႇပုၵ်းတိုၼ်ႇ ႁဝ်းတေဝၢင်ႇဝိူဝ်း ငူမ်းငၢႆးဢႃႈ ငူမ်းငၢႆး ဝၢင်ႇဝိူဝ်း ႁဝ်းဢမ်ႇၸႅင်ႈဢမ်ႇလႅင်း။ ၼင်ႇႁိုဝ်တေၸႅင်ႈလႅင်းၼၼ်ႉ ႁဝ်းလူဝ်ႇၶိုၼ်းပုၵ်းႁူဝ်ၸႂ်ႁဝ်းၼႆႉ ပုၵ်းဢေႃႈဢေႃႈႁဝ်းၼႆႉ ပုၵ်းၺၢၼ်ႇပိင်ႇၺႃႇႁဝ်းၼႆႉ ၼႂ်းတူဝ်ႁဝ်းၼႆႉ ႁႂ်ႈတိုၼ်ႇ ႁႂ်ႈတိုၼ်ႇ ႁႂ်ႈႁပ်ႉႁူႉ ႁႂ်ႈတိုၼ်ႇတႃႇသေႇ။ ပေႃးႁဝ်းၵႆႉၵႆႉပုၵ်းမၼ်း မၼ်းၵေႃႈတိုၼ်ႇတိုၼ်ႇ။ ပေႃးႁဝ်းဢမ်ႇပုၵ်းမၼ်းၼႆ မၼ်းၵေႃႈဢမ်ႇတိုၼ်ႇ။ မိူၼ်ၵူၼ်းမေႃၵႃႇထႃႇ သွၼ်ဝႆႉၵႃႇထႃႇ။ ၵႃႇထႃႇၼႆႉ ပေႃးႁဝ်းလွတ်ႈမၼ်း ၵူႈဝၼ်း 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 ၵူႈဝၼ်းၼႆႉ မၼ်းတေၸပ်းသူပ်းႁဝ်း။ ပေႃးၸပ်းသူပ်းႁဝ်းၼႆႉ ပေႃးႁဝ်းလွတ်ႈၼႆၵေႃႈ လွတ်ႈငၢႆႈငၢႆႈ ဢမ်ႇၶွင်ႉဢမ်ႇၶမ် ယဝ်ႉၵေႃႈ သဵင်ပီႇလီ တူဝ်ဢၵ်ႉၶရမၼ်းပီႇလီ ၼႃႇ။ ယဝ်ႉၵေႃႈ ၽီပႂ်ႉတူဝ် ၽီပႂ်ႉၶိင်းႁဝ်းၵေႃႈ တေလႆႈႁပ်ႉႁူႉဝႃႈ ဢိူဝ်ႈ ၵႃႇထႃႇၼႆႉ မၼ်းပဵၼ်ၵႃႇထႃႇ ဢၼ်ႁဝ်းလွတ်ႈတႃႇသေႇ ၼႃႇ ဢၼ်ႁဝ်းလွတ်ႈတႃႇသေႇ ၵႃႇထႃႇၸပ်းတူဝ်ယဝ်ႉၼႆႉ ၵႃႇထႃႇၸပ်းသူပ်းယဝ်ႉၼႆႉၼႃႇ ၶဝ်ၵေႃႈၸဝ်ႈတေႁူႉ။ ၵူၺ်းၵႃႈ ႁဝ်းမေႃဝႆႉ ပေႃးႁဝ်းဢမ်ႇလွတ်ႈၼႃႇ ပေႃးႁိုင်ႁိုင်ၼၢၼ်းၼၢၼ်း ၵႂႃႇလွတ်ႈပွၵ်ႈၼိုင်ႈ ပေႃးၼႆ မၼ်းတေလႆႈၸဵၼ်းၸႃးႁေ ဝူၼ်ႉႁေ ၸင်ႇၵွႆႈလွတ်ႈ။ ၵူဝ်မၼ်းထူင်ႈ ၵူဝ်မၼ်းၽိတ်း ၵူဝ်မၼ်းတူၵ်း ၵႃႇထႃႇၼႆႉ။ ပေႃးၸိူင်ႉၼၼ် ႁဝ်းမေႃဝႆႉ ႁဝ်းလူဝ်ႇလွတ်ႈၵူႈဝၼ်း လွတ်ႈၵူႈဝၼ်း လွတ်ႈၵူႈၶမ်ႈ လွတ်ႈၵူႈၼႂ်။ ၼွၼ်းယူႇၵေႃႈလွတ်ႈဢႃႈ ပေႃးႁဝ်းပႆႇလပ်းႁေၵေႃႈ လွတ်ႈတိၵ်းတိၵ်းဢႃႈ။ ၸိူင်ႉၼၼ် မၼ်းၸင်ႇပၼ်ဢၵျူဝ်းႁဝ်း။ ၼႂ်းတူဝ်ႁဝ်းၼႆႉ မၼ်းမီးၽြႃးၸဝ်ႈဢၼ်မျၢတ်ႈၼႆႉ ပေႃးႁဝ်းပုၵ်းမၼ်းၼႃႇ မၼ်းၸင်ႇၵွႆႈတိုၼ်ႇ။ ပေႃးႁဝ်းဢမ်ႇပုၵ်းမၼ်းႁေပွၵ်ႈ ဢၵျၢင်ႉဝၢင်းမီးၵေႃႈမီးႁေၼၼ်ႉၼႃႇ မၼ်းတေဢမ်ႇတိုၼ်ႇ ဢမ်ႇတိုၼ်ႇ။ ပေႃးဢမ်ႇတိုၼ်ႇၵေႃႈ မၼ်းၵေႃႈဢမ်ႇႁဵတ်းၵၢၼ်ပၼ်ႁဝ်း ႁဝ်းၵေႃႈဢမ်ႇလႆႈတၢင်းၸွႆႈထႅမ်။ ၼႂ်းတူဝ်ႁဝ်းၼႆႉ ပေႃးပုၵ်းၽီလူးၼႆၵေႃႈ ၽီလူးၵေႃႈမီးၼႂ်းတူဝ်ႁဝ်းၼႆႉ။ ၸႂ်ႁတ်းၸႂ်ႁၢၼ် ၸႂ်ငၢၼ်ၸႂ်လႅတ်း ပဵၼ်ၼႆ မီးၼႂ်းတူဝ်ႁဝ်းၼႆႉ။ ဢၼ်မီးၽၵ်းၼွၵ်ႇဢႃႈ ၽၵ်းၼွၵ်ႇဢႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉၶႃႈမႃးဢုပ်ႇ ပေႃႈမႄႈပီႈၼွင်ႉၶဝ် လွင်ႈၶူဝ်းသွင်ႇလီ ၼမ်ဢႃႈ။ ၵမ်းၼႆႉၶႃႈတေႁေႃးပၼ်ၵႃႇထႃႇႁႂ်ႈပုၵ်း ၶႃႈလႆႈလၢတ်ႈဝႆႉ ၶႃႈတေႁေႃးဝၼ်းပုၵ်း ဝၼ်းပုၵ်း။ မီးၵူၼ်းဢၼ်ယူႇတီႈမိူင်းၵႆ ပိူၼ်ႈတေပႂ်ႉတႅမ်ႈၵႃႇထႃႇၶႃႈ။ ပိူၼ်ႈဢၼ်ယူႇၼႂ်းႁူၺ်ႈၼႂ်းလွႆ တီႈၼႂ်းမိူင်းႁဝ်း ၼႂ်းမိူင်းတႆး ၶဝ်ၶႂ်ႈလႆႈၵႃႇထႃႇ။ တၢင်း 10 ဝၢတ်ႇ။ ဢဝ်သေႃးမႃး ဢဝ်သေႃးမႃးလႄႈ။ ၵႃႇထႃႇၼႆႉ ပဵၼ်ၵႃႇထႃႇ ပေႃႈထဝ်ႈႁဝ်းလွတ်ႈ လႄႈ ၼႂ်းၵႂၢမ်းပႃႇလိၵေႃႈမီး ၼႂ်းၵႂၢမ်းမၢၼ်ႈၵေႃႈမီး။ မိူဝ်ႈလဵဝ်ၼႆႉ ၵႂၢမ်းမၢၼ်ႈၼႆႉဝႃႈ ဢုင်ႇထဵၵ်ႉၵၽေႇယႃႇ ၼႃႇ ၼႃႇၵ ပျမ်ႇမႃႇ လႄႇမႃႇတၸႃႇ လႅတ်ႉမႃႇပိၸၼူဝ်ႇ ၵူဝ်ႇမႃႇၵႃႇလူင်ႇ တူးၸုင်ႇၵုင်ႇပၢၼ်ႇ ၶေႇမႃႇၼၵႃႇ ဢၵျွင်းထႃႇတီႇ ၽေႇယႃႇမျၢတ်ႈၸႂႃႇ မျၢတ်ႈတႄႇၵူဝ် ၵူဝ်းၵွႆႇ ၶျွၵ်ႉတေႇ ဢွၵ်ႇမေႇပႃႇဢိ ၼႃႇ ၵႂၢမ်းမၢၼ်ႈၼႃႇ။ ပေႃးၵႂၢမ်းပႃႇလိၵေႃႈ ဢၼ်ၶႃႈႁေႃးၵႂႃႇ မိူဝ်ႈဝႃးမိူဝ်ႈသိုၼ်းၼၼ်ႉ ၵႂၢမ်းပႃႇလိၵေႃႈ မိူဝ်ႈၼႆႉ ၶႃႈတေမႃးႁေႃးၼႂ်းၵႂၢမ်းတႆး။ ၵႂၢမ်းတႆးၼႆႉ ၼႂ်းပေႃႈထဝ်ႈႁဝ်းၼႆႉ ဝႃႈၵႂၢမ်းတႆးၵူၺ်း။ ပေႃႈထဝ်ႈၼႆႉ ၵႂၢမ်းမၢၼ်ႈတႄႉ မၼ်းမေႃ တႄႉဝႃႈၵႂၢမ်းတႆး။ ၶႃႈၵေႃႈယုမ်ႇယမ်ဝႃႈ ၵူၼ်းထဝ်ႈတႆး မိူဝ်ႈၵူႈပွၵ်ႈ ၶဝ်ၸဝ်ႈၵေႃႈ တိုၼ်းမီးၵႃႇထႃႇၶဝ် ၵူၺ်းၵႃႈ ပွင်ႇဢၼ်လဵဝ်ၵၼ် ၸိူင်ႉၼင်ႇမၢၼ်ႈၶဝ်ႁေႃးၼၼ်ႉၵူၺ်းၵႃႈၼႃႇ။ ၵႂၢမ်းတႆးႁဝ်းဝႃႈႁိုဝ်ၼႆ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢေႃးၵႃႇသ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈၽြႃးပဵၼ်ၸဝ်ႈႁဝ်း မႃးတႄးတေႃႇမူႇ ယူႇၼိူဝ်ၵွၵ်းႁူဝ်ၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ထမ်ႇမ ထမ်းတြႃးၸဝ်ႈ မႃးၵႅတ်ႇၶႄႁႄႉၵင်ႈပၼ် တူဝ်ၵၼ်ႇၶၼ်ႇထႃႇၶဝ်ၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈမွၵ်ႉၵလၢၼ်ႇ မႃးပႂ်ႉပႃးပၼ် တီႈသူပ်းတီႈလိၼ်ႉၵဝ်ၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈသႃႇရိပုတ်ႉတရႃႇ မႃးပႂ်ႉပႃးပၼ် တီႈမၢၵ်ႇတႃသွင်ၶွၼ်ၵဝ်ၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ဢူႈမုၼ်ၽုင်းတၼ်းၶူဝ်း ၸဝ်ႈႁဝ်းၶဝ် မဵတ်ႉတႃႇၵရုၼႃႇ ဢဵတ်းလူ မႃးပႂ်ႉပၼ် ၶၼ်ႇထႃႇၶိင်း ၶၼ်ႇထႃႇတူဝ်ၶိင်းၶႃႈ ၸိၵ်းႁူဝ်တေႃႇပၢႆတိၼ်သေၵမ်းၶႃႈ။ ၼႆႉပဵၼ်ၵႂၢမ်းတႆးၼႃႇ။ ၶဝ်ၸဝ်ႈဝႃႈတႃႇသေႇၼႃႇ ပေႃႈထဝ်ႈၼႆႉ ပွင်ႇဝႆႈၽြႃးၼႆႉ ဝႃႈတႃႇသေႇ ၵႂၢမ်းၶေႃႈၼႆႉ ဢထိပ်ႉပႄႇၶႅမ်ႉၼႃႇ ဢထိပ်ႉပႄႇၶႅမ်ႉၼႃႇ။ ၵႂၢမ်းမၢၼ်ႈၵေႃႈ မိူၼ်ဢၼ်သြႃႇလၢတ်ႈၵႂႃႇမိူဝ်ႈၵီႈၼၼ်ႉၼႃႇ။ ၵႂၢမ်းမၢၼ်ႈၼႆႉ ၶဝ်ဢဝ်ၽႅတ်ႈၼမ်ႉမၢၵ်ႇၶွၼ်ၼၼ်ႉၼႃႇ ဢဝ်ၽႅတ်ႈၼမ်ႉမၢၵ်ႇၶွၼ်။ ပေႃးၽႅတ်ႈၼမ်ႉမၢၵ်ႇၶွၼ်ၼႆႉ ၶဝ်တေဢဝ်ၼႂ်းၽႅတ်ႈၼႆႉ ပေႃးသြႃႇမၢၼ်ႈ သြႃႇတႆးႁဝ်းၵေႃႈမေႃၼႃႇ ၶႃႈၵေႃႈပဵၼ်တႆး ၶႃႈၵေႃႈမေႃ ပေႃးဝႃႈ မေႃလိၵ်ႈမၢၼ်ႈၼႃႇ ၵႂၢမ်းတႆးၵေႃႈၶႅမ်ႉၵျႃႉၼႃႇ။ ဢၼ်ၼႆႉပဵၼ်ၵႃႇထႃႇလီ ဢဝ်သၢမ်ပႅၼ်ႇၼေႃႈ။ ဢေႃးၵႃႇသ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈၽြႃးပဵၼ်ၸဝ်ႈ မႃးတႄးတေႃႇမူႇ ယူႇၼိူဝ်ၵွၵ်းႁူဝ်ၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ထမ်ႇမ ထမ်းတြႃးၸဝ်ႈ မႃးၵႅတ်ႇၶႄႁႄႉၵင်ႈ ပႂ်ႉပႃးပၼ် ၶၼ်ႇထႃႇတူဝ်ၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈမွၵ်ႉၵလၢၼ်ႇ မႃးပႂ်ႉပႃးပၼ် တီႈသူပ်းတီႈလိၼ်ႉၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈသႃႇရိပုတ်ႉတရႃႇ မႃးပႂ်ႉပႃးပၼ် တီႈမၢၵ်ႇတႃသွင်ၶွၼ်ၵဝ်ၶႃႈသေၵမ်း။ ယွၼ်းၽိတ်ႈပၢင်းဢဝ် ၵုင်ႇတေႃႇ ၽုင်းတၶူဝ်းတေႃႇ ၸဝ်ႈႁဝ်းၶဝ် ၶႅၼ်းတေႃႈ မဵတ်ႉတႃႇၵရုၼႃႇ ႁၵ်ႉဢဵတ်းလူ မႃးပႂ်ႉပႃးပၼ် တူဝ်ၶိင်းၶႃႈ တူဝ်ၶိင်းၶၼ်ႇထႃႇၶႃႈ ၵူႈၶၢဝ်းယၢမ်းသေၵမ်း ဝႃႈၼႆၼႃႇ။ ပေႃးၽႂ်ၶႂ်ႈလႆႈပပ်ႉၼႆ သင်ႇမႃးၼႃႇ တေသူင်ႇပႆသၼီးပၼ် မီးၼႂ်းပပ်ႉၼႆႉၶႃႈ။ ၵႂၢမ်းၵႃႇထႃႇ ပေႃႈထဝ်ႈႁဝ်းၼႃႇ မီးၼႂ်းၼႆႉ ႁဝ်းလႆႈဢုမ်သူပ်းဝႆႉႁေ ၶဝ်မႃးတႅမ်ႈသႂ်ႇၼႂ်းပပ်ႉၼႆႉဝႆႉၼႃႇ။ ဢဝ်ထႅင်ႈပႅၼ်ႇၼေႃႈ။ ဢေႃးၵႃႇသ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈၽြႃးပဵၼ်ၸဝ်ႈ မႃးတႄးတေႃႇမူႇ ယူႇၼိူဝ်ၵွၵ်းႁူဝ်ၵဝ်ၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ထမ်းတြႃးၸဝ်ႈ ထမ်းတြႃးၸဝ်ႈ မႃးၵႅတ်ႇၶႄႁႄႉၵင်ႈ ပႂ်ႉပႃးပၼ် တူဝ်ၸႂ်ၶၼ်ႇထႃႇၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈမွၵ်ႉၵလၢၼ်ႇ မႃးပႂ်ႉပႃးပၼ် တီႈသူပ်းတီႈလိၼ်ႉၵဝ်ၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈသႃႇရိပုတ်ႉတရႃႇ မႃးပႂ်ႉပႃးပၼ် တီႈမၢၵ်ႇတႃသွင်ၶွၼ်ၵဝ်ၶႃႈသေၵမ်း။ ၶႃႈတၵႃႇ ယွၼ်းၽိတ်ႈပၢင်းဢဝ် ဢူႈမုၼ်ၽုင်းတၶူဝ်းတေႃႇ ၸဝ်ႈႁဝ်းၶဝ် ၶႅၼ်းတေႃႈ ၸဝ်ႈႁဝ်းၶဝ် မဵတ်ႉတႃႇၵရုၼႃႇ ႁၵ်ႉဢဵတ်းလူ မႃးပႂ်ႉပႃးပၼ် တူဝ်ၶိင်းၶၼ်ႇထႃႇၶႃႈ ၵူႈၶၢဝ်းယၢမ်းသေၵမ်း ဝႃႈၼႆၶႃႈ။ ၼႆႉပဵၼ်ၵႃႇထႃႇ ၵႂၢမ်းပႃႇလိၵေႃႈမီးၶႃႈၼႃႇ၊ ၵႂၢမ်းပႃႇလိၵေႃႈ ပေႃးၸႃႉၵေႃႈမေႃ၊ ယဝ်ႉၵေႃႈ ၵႂၢမ်းမၢၼ်ႈၵေႃႈမီး ၵႂၢမ်းမၢၼ်ႈၵေႃႈမေႃၼေႃႈ။ ၼႆႉပဵၼ်ၵႂၢမ်းတႆးႁဝ်း။ ဢၼ်ၼႆႉ ၶႅမ်ႉတႄႉတႄႉၶႃႈၼႆႉ ၼႃႇ ၶႅမ်ႉတႄႉတႄႉ။ ႁဵတ်းသင်လႄႈ ၽိတ်ႈပၢင်းဢဝ်ၸဝ်ႈၽြႃးပဵၼ်ၸဝ်ႈ မႃးတႄးတေႃႇမူႇ ယူႇၼိူဝ်ၵွၵ်းႁူဝ်ႁဝ်းၼႆၼႆႉ ၵွပ်ႈဝႃႈ ၽုင်းတၶူဝ်းၽြႃးပဵၼ်ၸဝ်ႈၼႆႉ ႁဝ်းဝႆႉသုင်သုတ်းဢႃႉ။ ၵႂၢမ်းတႆးႁဝ်းၼႆႉ ပိူၼ်ႈဝႃႈ မူၺ်းၵဝ်ႈၼႃႇ မူၺ်းၵဝ်ႈ။ ၼႂ်းဢပုမ်ႇ သၢင်ၵေႃႇၽႃႉ လႃႉၵေႃႇမိူင်း ဢၼ်ပဵၼ်ဝႃႈ သၢင်ၵဝ်ႈၸဝ်ႈၼၼ်ႉၼႃႇ၊ ၼႂ်းဢပုမ်ႇသၢင်ၵဝ်ႈၸဝ်ႈၼၼ်ႉ မီးၵႂၢမ်းၵပ်းထုၵ်ႇဝႃႈ ၶၢင်သေႇ ၶႄႇလူင်း ဝႃႉသၢၼ်ႈ မၢၼ်ႈႁႆႈ တႆးၶူဝ် ၵလႃးၶူႈလင်ငူၺ်း တူပ်းမိုဝ်းႁုၼ်ႉၼူဝ် ၼႃႇဝႃႈ။ ၵမ်းၼႆႉ ၶုၼ်သၢင်ၼႆႉ မၼ်းၶဵင်ႇတႃႉ ၶုၼ်သၢင်ၼႆႉ မၼ်းၸၢမ်းၺၢၼ်ႇၵၼ်ၼႃႇ တင်းၽြႃးပဵၼ်ၸဝ်ႈႁဝ်းၼႆႉ။ ၶုၼ်သၢင်ၼႆႉ ဢသၢၵ်ႈမၼ်းၼႆႉယူႇ ပီပွင်းမၼ်းၼႆႉယူႇ 800,000 ၼႃႇ တၢင်းႁိုင်မၼ်းၼႃႇ ပီပွင်းမၼ်းၼႆႉယူႇ 800,000 ဢသၢၵ်ႈယၢဝ်းၼႃႇ သၢင်ၼႆႉၼႃႇ။ ပေႃးဢသၢၵ်ႈလႆႈ ပီပွင်း 800,000 ၼႃႇ ပေႃးထိုင် 800,000 မၼ်းၸင်ႇၵွႆႈ လႅၵ်ႈလၢႆႈၽဝမၼ်းၵႂႃႇ ဢသၢၵ်ႈမၼ်းၼႆႉယူႇ 800,000 ၼႃႇ။ ၵမ်းၼႆႉမၼ်းဝႃႈ မၼ်းၽြႃးပဵၼ်ၸဝ်ႈမႃး မၼ်းဝႃႈ ၶႃႈၼႆႉပဵၼ်ၽူႈႁဵတ်းၵၢၼ်ၵူႈမဵဝ်း ၵေႃႈပဵၼ်တူဝ်မီးသၢႆၸႂ်တင်းသဵင်ႈ ၼႂ်းလုမ်ႈၾႃႉၼႆႉ ၶႃႈပဵၼ်ၽူႈႁဵတ်းၶိုၼ်ႈမႃးၵေႃႈ ၶႃႈပဵၼ်ၸဝ်ႈၶွင်မၼ်း ဢုပ်ႇၵၼ်တင်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ တူၺ်းၵွၼ်ႇၼႃႈ တၵႃႇလူင်ဢိူၺ်း တူၺ်းၵွၼ်ႇၼႃႈ။ ၵမ်းၼႆႉ မၼ်းလၢတ်ႈၽြႃးပဵၼ်ၸဝ်ႈဝႃႈ ႁဝ်းၶႃႈၼႆႉ ဢမ်ႇတၢႆသေပွၵ်ႈ။ ၽြႃးပဵၼ်ၸဝ်ႈဝႃႈ တူၺ်းၵွၼ်ႇၼႃႈ တၵႃႇလူင်ဢိူၺ်း၊ တၢႆယူႇ ၵူၺ်းၵႃႈၼၢၼ်းတၢႆ ယူႇပီပွင်းမၼ်း 800,000 ၼႆဝႃႈ။ ၵမ်းၼႆႉ မၼ်းလႆႈႁူႉၵႂႃႇၵႃႈၼၼ်ႉ ၶုၼ်သၢင်ၼႆႉ တေဢသၢၵ်ႈတေလႆႈယူႇ 800,000 ပီ။ ၽြႃးပဵၼ်ၸဝ်ႈၼႆႉ ၵႄႇလိူဝ်ၶုၼ်သၢင်။ ၵမ်းၼႆႉ ၶဝ်ၸၢမ်းၺၢၼ်ႇၵၼ်ၼႃႇ ၶဝ်ၸၢမ်းၺၢၼ်ႇၵၼ် ဝႃႈ ပေႃးၼၼ်တႄႉ ၶုၼ်သၢင်ၼႆႉ ၶႂ်ႈၵႂႃႇပႅပ်ႉတီႈလႂ်ၵေႃႈပႅပ်ႉလႃႈ၊ ၽြႃးပဵၼ်ၸဝ်ႈတေႁႃႁၼ်ၵူႈတီႈၼႃႇ။ ၵမ်းၼႆႉ ၶုၼ်သၢင်ၼႆႉ ဢေႃႈ ပေႃးၼၼ်ၵေႃႈ ၽႂ်တေလႆႈယႂ်ႇလိူဝ်ပိူၼ်ႈ ၼႂ်းလုမ်ႈၾႃႉၼႆႉ ၼႂ်းလေႃးၵၼႆႉ ၸၢမ်းၵၼ် ၸၢမ်းပိင်ႇၺႃႇၵၼ်။ ၵမ်းၼႆႉ ၶုၼ်သၢင်ၼႆႉ ၽၢၼ်ႇပဵၼ်မုၼ်လဵၵ်ႉလဵၵ်ႉ မုၼ်ဢၼ်ပိဝ်ယူႇၼႂ်းလူမ်းၼႆႉၼႃႇ။ ဢလၢတ်ႈၽြႃးပဵၼ်ၸဝ်ႈဝႃႈ ႁႃလႄႈ ၵမ်းၼႆႉ ႁဝ်းယူႇတီႈလႂ်ၼေႃႈ။ ၽြႃးပဵၼ်ၸဝ်ႈၼႆႉ ၼင်ႈသမႃႇထိႁေလႄႈဝႃႈ ဢေႃႈ ၶုၼ်သၢင်ၼႆႉ မၼ်းၽၢၼ်ႇတူဝ်မၼ်းၼႆႉ လဵၵ်ႉပေႃးတၼ်းမတ်ႉဢႃႈ ပိဝ်ယူႇၼႂ်းလူမ်းၼႆႉ ပဵၼ်မုၼ်ႁေ ပိဝ်ယူႇၼႂ်းလူမ်းၼႆႉ။ ၽြႃးပဵၼ်ၸဝ်ႈၸင်ႇလပ်းတႃႁေဝူၼ်ႉဝႃႈ လၢတ်ႈဝႃႈ ၽြႃးပဵၼ်ၸဝ်ႈလပ်းတႃႁေလၢတ်ႈဝႃႈ ပဵၼ်ၶုၼ်သၢင်ၵေႃႈလီယူႇယဝ်ႉ သမ်ႉၶႂ်ႈၵႂႃႇပုၼ်ႈ သမ်ႉၶႂ်ႈၵႂႃႇပဵၼ်မုၼ် ပဵၼ်မတ်ႉ ပဵၼ်မုၼ်ၼေႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ ၵႅတ်ႇတႄႉႁေ သုမ်းဢႃႈ။ ၵမ်းၼႆႉသမ်ႉ ဢမ်ႇပႆႇယွမ်းၼႆဝႃႈ။ ၵမ်းၼႆႉ ၶုၼ်သၢင်ၼႆႉ ၽၢၼ်ႇၵႂႃႇပဵၼ်ၼူၵ်ႉ ဝိၼ်ၵႂႃႇၸွမ်းၽုင်ၼူၵ်ႉ မိူၼ်ၼူၵ်ႉလဵၵ်ႉလဵၵ်ႉ ၼူၵ်ႉပဵၼ်ၽုင် ပဵၼ်ၽုင် ၼူၵ်ႉၼမ်ၼႃႇ ၵႂႃႇယဵၼ်းပဵၼ်ၼူၵ်ႉႁေၵေႃႈ ယူႇၼႂ်းၽုင်ၼူၵ်ႉႁေၵေႃႈ လၢတ်ႈၽြႃးပဵၼ်ၸဝ်ႈႁႃလႄႈ ၵမ်းၼႆႉ ၼႆဝႃႈ။ ႁႃတူၺ်းလႄႈ ၶုၼ်သၢင်မီးၵႃႈလႂ်။ ၽြႃးပဵၼ်ၸဝ်ႈၼႆႉ ဢမ်ႇၵႂႃႇလႂ် ၼင်ႈတီႈလဵဝ်ၵူၺ်း။ ပဵၼ်ၶုၼ်သၢင်ၵေႃႈလီယူႇယဝ်ႉ သမ်ႉၶႂ်ႈၵႂႃႇပဵၼ်ၼူၵ်ႉပဵၼ်ၵႃၼေႃႈ ၼႆ။ ၵမ်းၼႆႉ ၶုၼ်သၢင်ၼႆႉဝႃႈ ႁိူဝ်ႉ ၽြႃးပဵၼ်ၸဝ်ႈၼႆႉ ၵႄႈတႄႉႁေ ၵႂႃႇပဵၼ်မုၼ်ၵေႃႈႁၼ် ၵႂႃႇပဵၼ်ၼူၵ်ႉၵေႃႈႁၼ်။ ၵမ်းၼႆႉသမ်ႉ ၶုၼ်သၢင်ၼႆႉသမ်ႉ လူင်းၵႂႃႇပဵၼ်ပႃ ပႃၼႆႉမၼ်းၼမ်ၼႃႇ ပႃၼႂ်းၼမ်ႉပၢင်ႇလၢႆႇၼႆႉ ဢလူဝ်း ပႃတၵႃႇပႃ လၢတ်ႈၽြႃးပဵၼ်ၸဝ်ႈဝႃႈ ႁႃလႄႈ ၵမ်းၼႆႉ ႁႃတူၺ်းလႄႈ ၸဝ်ႈၶုၼ်သၢင်ယူႇၵႃႈလႂ်ၼႆ။ ၽြႃးပဵၼ်ၸဝ်ႈၵေႃႈ ၼင်ႈသမႃႇထိႁေ လၢတ်ႈဝႃႈ ပဵၼ်ၶုၼ်သၢင်ၼႆႉၵေႃႈလီဢႃႈ သမ်ႉၶႂ်ႈၵႂႃႇပဵၼ်ပႃပဵၼ်ပူၼေႃႈ။ ၵေႃႈလႄႈဝႃႈ ၽြႃးပဵၼ်ၸဝ်ႈၼႆႉ ၵျႃႉတႄႉႁႄႉ ပၢႆႈၵႂႃႇယူႇၼႂ်းလူမ်းၵေႃႈႁၼ် ပၢႆႈလူင်းယူႇၼႂ်းၼမ်ႉၵေႃႈႁၼ်။ ၵမ်းၼႆႉသမ်ႉ ၶဝ်ႈၵႂႃႇၼႂ်းလိၼ်ၼႃႇ ၵမ်းၼႆႉ ၶဝ်ႈၼႂ်းလိၼ် လမ်လူင်းၵႂႃႇႁွတ်ႈမိူင်းၼၵႃးပုၼ်ႉ။ လူင်းၼႂ်းလိၼ် လမ်လူင်းၵႂႃႇႁွတ်ႈမိူင်းၼၵႃး ၵၢပ်ႈၽၢၼ်ႇတူဝ်မိူၼ်တူဝ်လဵၵ်ႉလဵၵ်ႉ ႁႂ်ႈယူႇၼႂ်းလိၼ်ၼႃႇ။ ၵမ်းၼႆႉ ႁႃတူၺ်းလႄႈ ၽြႃးပဵၼ်ၸဝ်ႈ ၵမ်းၼႆႉ ၶုၼ်သၢင်မီးၵႃႈလႂ်ၼႆ ၽြႃးပဵၼ်ၸဝ်ႈ ၼင်ႈသမႃႇထိ ဢမ်ႇၵႂႃႇလႂ်။ ယဝ်ႉၵေႃႈ လၢတ်ႈတေႃႇၶုၼ်သၢင်ဝႃႈ ပဵၼ်ၶုၼ်သၢင် ယူႇမိူင်းသၢင်ၵေႃႈ လီၼႃႇယဝ်ႉ။ ၼၼ်ႉၼႆ လူင်းဢႃႈ မိူင်းၼၵႃး လူင်းၼႂ်းလိၼ်ၼႂ်းၼမ်ႉၵႂႃႇ သမ်ႉၵႂႃႇယူႇၼႂ်းၵူမ်ႇၼႂ်းသၢႆးၼေႃႈ။ ဢႃးလူဝ်း ၽြႃးပဵၼ်ၸဝ်ႈၼႆႉ ၵျႃႉတႄႉ ပေႃးၼၼ်တႄႉ ပေႃးၼၼ်လႄႈ ၶႃႈႁဝ်းယွမ်းၵၢၼ်ႉၽြႃးပဵၼ်ၸဝ်ႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ပႅပ်ႉလႄႈ ၶႃႈတေၵေႃႈႁႃၼႆဝႃႈ။ ၽြႃးပဵၼ်ၸဝ်ႈ ပႅပ်ႉလႄႈ ၶႃႈတေၵေႃႈႁႃၼႆ။ ၵမ်းၼႆႉ ထိုင်ႁဝ်းၸဝ်ႈ တၵႃႇလူင် တေလႆႈႁႃၼႃႇ။ ၽြႃးပဵၼ်ၸဝ်ႈၼႆႉ မႃးယူႇၼႂ်းၶူၼ်ႁူဝ်ၼႆႉ ၼႂ်းမူၺ်းၵဝ်ႈၼႆႉ ပေႃးဝႃႈတႆးႁဝ်းၼႆႉ မီးမူၺ်းၵဝ်ႈၼႃႇ၊ ၵူၼ်းၵူႈပွၵ်ႈၼႆႉ မီးမူၺ်းၵဝ်ႈၵူႈၵေႃႉၼႃႇ ၵူၼ်းၸၢႆးၼႆႉၼႃႇ။ ၽြႃးပဵၼ်ၸဝ်ႈၼႆႉ သၢၼ်ႇၶဝ်ႈမႃးယူႇၼႂ်းၶူၼ်ႁူဝ် ယူႇၼႂ်းမူၺ်းၵဝ်ႈ ၶုၼ်သၢင်ၼႆႉ ဝႃႈ ၶုၼ်သၢင် ႁႃတူၺ်းလႄႈ ႁဝ်းမီးၵႃႈလႂ်ၵမ်းၼႆႉၼႆ။ ၶုၼ်သၢင်ၼႆႉ ႁႃၼိူဝ် ၼႂ်းၼမ်ႉ ၼႂ်းလူမ်း ၼႂ်းလိၼ် ၼႂ်းၸၵ်ႉၵဝလႃႇ ၵႂႃႇၵူႈတီႈ ၼႂ်းၼမ်ႉ ၼႂ်းလိၼ် ၼႂ်းလူမ်း ၼႂ်းမွၵ်ႇ ၼႂ်းသပ်ႉပထ ႁႃတိုၵ်းၸႂ် ႁႃတိုၵ်းၸႂ်ဢမ်ႇႁၼ်။ ၶုၼ်သၢင်ၼႆႉ ၸင်ႇမႃးၼင်ႈၶုပ်းဝႆႈ မႃးၼင်ႈၶုပ်းဝႆႈ တီႈၼင်ႈ တီႈဢၼ် တီႈမၼ်းၼင်ႈမၼ်းၼႃႇ တီႈၼင်ႈၶုၼ်သၢင်ၼႆႉ မၼ်းၼင်ႈၶုပ်းဝႆႈဝႃႈ ၶႃႈတၵႃႇယွမ်းၵၢၼ်ႉယဝ်ႉ ၶႃႈယွမ်းၵၢၼ်ႉၽြႃးပဵၼ်ၸဝ်ႈယဝ်ႉ ၶႃႈတေယွမ်းပဵၼ်တပႄးၽြႃးပဵၼ်ၸဝ်ႈယဝ်ႉ။ ၸဝ်ႈႁဝ်းပျႃးတူဝ်ၶႃႈလႃႈ ၶႃႈႁႃၼႂ်းၼမ်ႉ ၼိူဝ်လိၼ် ၼႂ်းလူမ်း ၶႃႈႁႃၸွတ်ႇမူတ်း ဢမ်ႇႁၼ်ၸဝ်ႈႁဝ်းၶႃႈ။ ၸဝ်ႈႁဝ်းမီးၵႃႈလႂ်ၵေႃႈ ၸဝ်ႈႁဝ်းၵျွႉမႃးပၼ်ၶႃႈလႆႈဝႆႈသေၵမ်းၶႃႈ။ ၶႃႈၼႆႉ ၽြႃးပဵၼ်ၸဝ်ႈၼႆႉ ၸင်ႇသၢၼ်ႇဢဝ်ၼႂ်းၶူၼ်ႁူဝ် ၼႂ်းမူၺ်းၵဝ်ႈၼႆႉၼႃႇ ၶိုၼ်းဢွၵ်ႇ ယဝ်ႉၵေႃႈ မႃးဢုပ်ႇတင်းၶုၼ်သၢင် ဝႃႈပဵၼ်ႁိုဝ်လႃႇၵမ်းၼႆႉ။ မိူဝ်ႈၵႆႈဝႃႈ ၶုၼ်သၢင်ၼႆႉ ပဵၼ်ၸဝ်ႈၶွင်လုမ်ႈၾႃႉ လႄႈ ၵျႃႉၼႃႇ ဢမ်ႇမီးဝၼ်းတၢႆၼႆ ၸွင်ႇပႆယုမ်ႇၽြႃးပဵၼ်ၸဝ်ႈႁိုဝ်ၼႆဝႃႈ။ ယုမ်ႇၶႃႈယဝ်ႉ ယုမ်ႇၶႃႈယဝ်ႉ ယုမ်ႇၽြႃးပဵၼ်ၸဝ်ႈယဝ်ႉၼႃႇ။ ၶႃႈတေပဵၼ်တၵႃႇ ယုမ်ႇယမ်ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၵႂႃႇ တေႃႇၶဵင်ႇၵမ်ႇၽႃႇၶႃႈ ဝႃႈၸိူင်ႉၼႆတင်းၽြႃးပဵၼ်ၸဝ်ႈ။ ၵမ်းၼႆႉ မၼ်းသမ်ႉလၢတ်ႈထႅင်ႈဝႃႈ ၵမ်းၼႆႉ ပေႃးၽႂ်ၵူဝ်းၵႂၢႆႇၸဝ်ႈၶုၼ်သၢင်ၼႆႉ ႁႂ်ႈပဵၼ်ဢၼ်တႄႉမၼ်း ၵႃႈတီႈမူၺ်းၵဝ်ႈၶႃႈၼႆႉ ႁႂ်ႈလႆႈႁဵတ်းႁၢင်ႈၽြႃးၼင်ႈဝႆႉ။ မၼ်းပိင်ႇၺႃႇပႆၸိူင်ႉၼၼ်။ တႄႇဝႃႈ ပေႃးႁဵတ်းႁၢင်ႈၶုၼ်သၢင်ၼႆႉၼႆႉ တေလႆႈႁဵတ်းႁၢင်ႈၽြႃး မီးဝႆႉတီႈမူၺ်းၵဝ်ႈၼႆႉၼႃႇ။ မၼ်းႁူႉဝႃႈ ၽြႃးပဵၼ်ၸဝ်ႈၼႆႉ မိူဝ်းႁႃၼႂ်းၼမ်ႉ ၼႂ်းလိၼ် ၼႂ်းလူမ်းၼၼ်ႉ ဢၵျွင်းဝႃႈ ၽြႃးပဵၼ်ၸဝ်ႈၼႆႉ မီးယူႇၼႂ်းၵွၵ်းႁူဝ်မၼ်းၼႆႉ မီးယူႇၼႂ်းမူၺ်းၵဝ်ႈမၼ်းၼႆႉၼႃႇ။ ၵမ်းၼႆႉ ပေႃးမၼ်းယွမ်းႁပ်ႉဝႃႈ ၽြႃးပဵၼ်ၸဝ်ႈမျၢတ်ႈၼႃႇၼႆ ၽြႃးပဵၼ်ၸဝ်ႈၼႆႉမျၢတ်ႈတႄႉၼႆၵေႃႈ မၼ်းၸင်ႇလၢတ်ႈဝႃႈ ၵူၼ်းဢၼ်ယုမ်ႇယမ်ၶုၼ်သၢင်ၼႆႉ ၶုၼ်သၢင်ၼႆႉၵေႃႈ ၵူၼ်းတႆးႁဝ်းၵေႃႈယုမ်ႇ သၢင်းၵျၢၼ်ႇ သၢင်းၵျၢၼ်ႇၼႆႉ ပေႃးလိူၼ် 5 ၼႆႉ ပိူၼ်ႈႁဵတ်း 1 ပီ 1 ပွၵ်ႈဢႃႈ။ တႆးႁဝ်းၵေႃႈဝႆႈသၢင် ၶုၼ်ၽီၶုၼ်သၢင်ဢႃႈ သၢင်းၵျၢၼ်ႇ သၢင်းၵျၢၼ်ႇၼႃႇ ဢၼ်ၼၼ်ႉၼႃႇ ၶုၼ်သၢင်။ ပေႃးၽႂ်ၵူဝ်းၵႂၢႆႇၶုၼ်သၢင်ၼႆဝႃႈ တီႈႁူဝ်ၶုၼ်သၢင်ၼႆႉ ႁႂ်ႈႁဵတ်းႁၢင်ႈၽြႃးပဵၼ်ၸဝ်ႈတမ်းဝႆႉ ဢၼ်ၼႆႉၸင်ႇၵွႆႈတဵမ်ထူၼ်ႈၼႆဝႃႈ။ မႃးပိုၼ်းၸိူင်ႉၼၼ်ၼႃႇ ပိုၼ်းမႃးၸိူင်ႉၼၼ်ၼေႃႈ။ ၸင်ႇဝႃႈ ႁဝ်းၶႃႈၽိတ်ႈပၢင်းဢဝ် ၽုင်းတၶူဝ်းၽြႃးပဵၼ်ၸဝ်ႈ မႃးတႄးတေႃႇမူႇ ယူႇၼိူဝ်ၵွၵ်းႁူဝ်ႁဝ်းၶႃႈသေၵမ်း ဢၼ်ဝႃႈၼၼ်ႉ ႁဝ်းဝႃႈ ႁဝ်းၼပ်ႉယမ် မိူၼ်ၼင်ႇၶုၼ်သၢင်ၼၼ်ႉၵႃႈၼေႃႈ။ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈလူၼ်ႉပူၼ်ႉလိူဝ် ၼိူဝ်ၽီၼိူဝ်သၢင်ၼိူဝ်ၵူၼ်းၼႃႇ မျၢတ်ႈလူၼ်ႉပူၼ်ႉတင်းသဵင်ႈၼႆႉ ၸင်ႇဝႃႈ ယုၵ်ႉတၢင်ႇၶီႈမွမ်ႈၸွမ်ႁူဝ်ဝႆႉၼႃႇ။ ၵမ်းၼႆႉသမ်ႉ ယွၼ်း ယွၼ်းၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈ တႄႇတေႃႇမူႇယူႇၼိူဝ်ၵွၵ်းႁူဝ်ၶႃႈသေၵမ်း။ ယွၼ်းၽိတ်ႈပၢင်းဢဝ်ၽြႃး ယွၼ်းၽိတ်ႈပၢင်းဢဝ်ထမ်းတြႃးၸဝ်ႈ ၵႅတ်ႇၶႄႁႄႉၵင်ႈပၼ် ၶၼ်ႇထႃႇတူဝ်ၶႃႈသေၵမ်းၼႆႉ။ ထမ်းတြႃးဢၼ်ဝႃႈၼၼ်ႉ ပဵၼ်မၢၼ်ႇတၢၼ်ႇ၊ မၢၼ်ႇတၢၼ်ႇဢၼ်ဝႃႈၼၼ်ႉ ပဵၼ်ၵႃႇထႃႇပုၵ်ႈယႂ်ႇပုၵ်ႈလူင် မိူၼ်တင်းၸိၼ်ႇတႃႇမုၼိၶဝ် ၵႃႇထႃႇၸိၼ်ႇတႃႇမုၼိ ၵႃႇထႃႇၸိၼပၼ်ႇၸွၼ်ႇ ရတၼႃႇသုတ်ႈ မဵတ်ႉတႃႇသုတ်ႈ မင်ႇၵလႃႇသုတ်ႈ ၸိူဝ်းၼႆႉ ပိူၼ်ႈႁွင်ႉမၢၼ်ႇတၢၼ်ႇ။ ၵေႃႈၼႆ ပေႃးဝႃႈၵႃႇထႃႇၼႆႉ ၵႃႇထႃႇၼႆႉ ပဵၼ်ဢၼ်ပိတ်းပိတ်းပွတ်းပွတ်း သၢမ်တူဝ် ၸဵတ်းတူဝ် 27 တူဝ် 21 တူဝ် ဢၼ်မီးပိတ်းပိတ်းပွတ်းပွတ်း ၸိူဝ်းၼႆႉ ပိူၼ်ႈႁွင်ႉဝႃႈၵႃႇထႃႇၼႃႇ။ ၸင်ႇဝႃႈ ထမ်းတြႃးၸဝ်ႈ မႃးၵႅတ်ႇၶႄႁႄႉၵင်ႈပႂ်ႉပႃးပၼ်တူဝ်ၶၼ်ႇထႃႇၶႃႈသေၵမ်း ဢၼ်ဝႃႈၼၼ်ႉ မၼ်းပဵၼ်မၢၼ်ႇတၢၼ်ႇၵႃႇထႃႇၼႆႉၼႃႇ။ ၽိတ်ႈပၢင်းဢဝ်ၸဝ်ႈမွၵ်ႉၵလၢၼ်ႇ မႃးပႂ်ႉပႃးပၼ်တီႈသူပ်းတီႈလိၼ်ႉၼႃႇ။ ၸဝ်ႈမွၵ်ႉၵလၢၼ်ႇ ပေႃးႁဝ်းမီးၸဝ်ႈမွၵ်ႉၵလၢၼ်ႇ မႃးပႂ်ႉပႃးပၼ်တီႈသူပ်းတီႈလိၼ်ႉႁဝ်း ပေႃးၼႆ ႁဝ်းလၢတ်ႈသင်ၵေႃႈ ႁဝ်းတေဢမ်ႇၽိတ်းၼႃႇ။ ႁဝ်းတေလၢတ်ႈၼႂ်းၵွပ်ႇ ၼႂ်းသိၼ်ၼႂ်းထမ်း ၼႂ်းပၵ်းၼႂ်းပိူင် ဢၼ်လႂ်လူဝ်ႇလႆႈလၢတ်ႈဢွၼ်တၢင်း ဢၼ်လႂ်လူဝ်ႇလႆႈလၢတ်ႈဢွၼ်လိုၼ်း ဢၼ်လႂ်လူဝ်ႇလၢတ်ႈမိူဝ်ႈလဵဝ် ဢၼ်လႂ်လူဝ်ႇလၢတ်ႈမိူဝ်းၼႃႈ ၵႂၢမ်းၶေႃႈလႂ်လူဝ်ႇလၢတ်ႈ တေႃႇၼႃႈၵူၼ်းတင်းၼမ် ၵႂၢမ်းၶေႃႈလႂ်လူဝ်ႇလၢတ်ႈ ႁႂ်ႈၵူၼ်းၵေႃႉၼႆႉလႆႈယိၼ်းၵူၺ်း တၢင်ႇၵေႃႉဢမ်ႇၶႂ်ႈပၼ်ယိၼ်း။ ႁဝ်းလူဝ်ႇလိူၵ်ႈၶေႃႈၵႂၢမ်းႁႂ်ႈလၢတ်ႈ လၢတ်ႈ ဢမ်ႇၸႂ်ႈဝႃႈ ၼႂ်းၸႂ်ႁဝ်းမီးၸိူင်ႉႁိုဝ်ၵေႃႈ လၢတ်ႈဢွၵ်ႇၵႂႃႇၸိူင်ႉၼၼ် မၼ်းမႅၼ်ႈၵေႃႉၼိုင်ႈ မၼ်းတေဢမ်ႇမႅၼ်ႈၵေႃႉ ထုၵ်ႇၸႂ်မီ ဢမ်ႇလီၸႂ်ၽိုင်ႈ ပိူၼ်ႈဝႃႈၼၼ်။ ၶေႃႈၵႂၢမ်းမၢင်ၶေႃႈၼႆႉ ၼႂ်းၸႂ်ႁဝ်းမီးယူႇၵေႃႈ ႁဝ်းယႃႇပေလၢတ်ႈ ပွင်တေတုမ်ႉတိူဝ်ႉပိူၼ်ႈၼႃႇ။ ၵူၼ်းႁၵ်ႉတၢၼ်ႇၽိုၼ်ၼင် ၵူၼ်းၸင်းတၢၼ်ႇၽိုၼ်သၢတ်ႇ ၼႆဝႃႈ။ ၵူၼ်းၸင်းၼႆႉ မီးၵူႈတီႈၼႃႇ ၵူၼ်းႁၵ်ႉၼႆႉ မီးၵႄႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သူပ်းၼႆႉ ယႃႇပေလၢတ်ႈလီလၢတ်ႈ ပေႃးလၢတ်ႈၵႂႃႇ ဢဝ်ၶိုၼ်းဢမ်ႇလႆႈ။ မီးသူပ်းမေႃယေႃး ၶေႃးၵိၼ်ဢိမ်ႇၼႃႇ မီးသူပ်းဢမ်ႇမေႃလၢတ်ႈ လိၼ်ႉၵွတ်ႇပၢတ်ႈထိုဝ်ၶေႃးၼႃႇ။ ၵႂၢမ်းပိူၼ်ႈဝႃႈၸိူင်ႉၼၼ် ပိူၼ်ႈသွၼ်ဝႆႉ သူပ်းမေႃယေႃး ၶေႃးၵိၼ်ဢိမ်ႇ မေႃလၢတ်ႈပဵၼ်သထေး ပေႃးဢမ်ႇမေႃလၢတ်ႈပဵၼ်ၽေးၼႆႉ။ ၵႂၢမ်းမိူဝ်ႈၵူႈပွၵ်ႈ ပိူၼ်ႈသွၼ်ဝႆႉ ႁႂ်ႈႁဝ်းမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ။ တၢင်းလၢတ်ႈၼႆႉ လဵင်ႉၸႂ်လႆႈ၊ တၢင်းလၢတ်ႈၼႆႉ ဢဝ်ၽဝၶိုၼ်ႈယႂ်ႇလႆႈ၊ တၢင်းလၢတ်ႈၼႆႉ ဢဝ်ႁဝ်းပဵၼ်သထေးလႆႈ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈလၢတ်ႈလွင်ႈၸႃ ၸဵၼ်းၸႃးႁေ ၸင်ႇၵွႆႈလၢတ်ႈ၊ ၸဵၼ်းၸႃးႁေ ၸင်ႇၵွႆႈဢုပ်ႇ။ တေႁဵတ်း တၢင်းႁဵတ်းၵေႃႈ ၸဵၼ်းၸႃးယဝ်ႉ ၸင်ႇၵွႆႈႁဵတ်း၊ တၢင်းလၢတ်ႈၵေႃႈ ၸဵၼ်းၸႃးယဝ်ႉ ၸင်ႇၵွႆႈလၢတ်ႈ။ မၢင်ပွၵ်ႈ ႁဝ်းဝူၼ်ႉမႃး မၼ်းမႅၼ်ႈႁဝ်းၵူၺ်း မၼ်းဢမ်ႇမႅၼ်ႈပိူၼ်ႈ။ မၢင်ပွၵ်ႈ ပိူၼ်ႈၵေႃႈဢမ်ႇမႅၼ်ႈ ႁဝ်းၵေႃႈဢမ်ႇမႅၼ်ႈၵေႃႈမီးၼႃႇ တၢင်းဝူၼ်ႉၼႆႉၵေႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းလူဝ်ႇထတ်းသၢင်လီလီၼႃႇ ထတ်းသၢင်လီလီ ႁဵတ်းလွႆးလွႆး ႁဵတ်းလွႆးလွႆးၼႆႉလီ ႁဵတ်းလွႆးလွႆးၸင်ႇလႆႈ ၶႆႈလွႆးလွႆးၸင်ႇၶိုတ်း။ မိူၼ်ၼင်ႇတဝ်ႇၼႆႉ တဝ်ႇၼႆႉၵႂႃႇထိူင်းထိူင်း ၵူၺ်းၵႃႈမၼ်းဢမ်ႇၵိုတ်းဢမ်ႇလိုဝ်ႈၼႃႇ။ တဝ်ႇၼႆႉသမ်ႉပေႉပၢင်တၢႆၼႃႇ။ ပၢင်တၢႆၼႆႉ လႅၼ်ႈပွၵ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 ်ႈဝႆးၼႃႇ။ ၵူၺ်းၵႃႈ ပၢင်တၢႆၼႆႉ မၼ်းမီး မၼ်းမီး လွင်ႈလွပ်ႈၶွပ်ႇ မိူၼ်ၼင်ႇတဝ်ႇ။ တဝ်ႇၼႆႉ မၼ်းလွပ်ႈၶွပ်ႇ ၵႂႃႇၵမ်းဢိတ်း ၵမ်းဢိတ်း ၵူၺ်းၵႃႈ ၵႂႃႇတႃႇသေႇ ၵွင်ပူၼ်ႉပေႉပၢင်တၢႆ။ ပၢင်တၢႆၼႆႉ ၵႂႃႇဝႆး ၵႂႃႇၵႆ ၵႂႃႇဝႆးသေတႃႉၵေႃႈ မၼ်းသမ်ႉထၢင်ႇလဵၵ်ႉပိူၼ်ႈၼႃႇ။ မၼ်းၵေႃႈၵႂႃႇၼွၼ်းဝၼ်းႁေ မၼ်းဝႃႈ ၼွၼ်းဝၼ်းႁႂ်ႈလပ်းႁေၵွၼ်ႇ။ တဝ်ႇၼႆႉ ထိူင်းၵွၵ်ႉၵႅၵ်ႉ ၵွၵ်ႉၵႅၵ်ႉ မၼ်းမႃးဢမ်ႇထိုင်လႆႈ။ ႁဝ်းၼွၼ်းဝၼ်းႁေ ၼွၼ်းဝၼ်းႁေတိုၼ်ႇၵေႃႈလႆႈၼႆႉ လႅၼ်ႈလႅၼ်ႈၵႂႃႇ ၵႂႃႇၼွၼ်းဝၼ်း။ ၵႃႈၼႆႉ ၼွၼ်းလၼ်ႇပႅတ်ႈႁေ ပေႃးထိုင်တိုၼ်ႇမႃးတူၺ်း တဝ်ႇပူၼ်ႉတၢင်းၵႂႃႇၼႃႇ မၼ်းၵေႃႈသုမ်းတဝ်ႇ။ ပၢင်တၢႆသုမ်းတဝ်ႇ တဝ်ႇပေႉပၢင်တၢႆ ပိူၼ်ႈဝႃႈၼၼ်။ ၵမ်းၼႆႉသမ်ႉ မႃးတူၺ်းထႅင်ႈၶေႃႈၼိုင်ႈ ယွၼ်းၽိတ်ႈပၢင်းဢဝ်ၸဝ်ႈသႃႇရိပုတ်ႉတရႃႇ မႃးပႂ်ႉပႃးပၼ်တီႈမၢၵ်ႇတႃသွင်ၶွၼ်ၵဝ်ၶႃႈသေၵမ်း။ မၢၵ်ႇတႃၼႆႉ မၼ်းဝႆးၼႃႇ၊ မၢၵ်ႇတႃၼႆႉဝႆးၼႃႇ။ ပေႃးႁဝ်းႁၼ် ႁဝ်းလူဝ်ႇလႆႈထတ်းသၢင်၊ ႁၼ်ပဵၼ်ၵူၼ်းယိင်း ပဵၼ်ၵူၼ်းယိင်း၊ ႁၼ်ပဵၼ်ၵူၼ်းၸၢႆး ပဵၼ်ၵူၼ်းၸၢႆး။ မၢၵ်ႇတႃႁဝ်းၼႆႉ ႁပ်ႉႁူႉႁပ်ႉႁၼ်ဝႆးၼႃႇ။ ၵမ်းၼႆႉ ပေႃးတႃႁဝ်းႁၼ်ၼႆ မၼ်းသူင်ႇမႃးတီႈၸႂ်ႁဝ်းၼႆႉၼႃႇ မီးႁူၵ်းမဵဝ်းဢႃႈ။ မၢၵ်ႇတႃၼႆႉ ပေႃးသူင်ႇမႃးၼႂ်းတူဝ်ႁဝ်းၼႆႉ မႃးၸွမ်းမၢၵ်ႇတႃႁဝ်းၼႆႉ မီးႁူၵ်းမဵဝ်း။ ဢႃႇယတၼႁူၵ်းၼႆႉ ဝႃႈၵႂၢမ်းပႃႇလိၼႆႉၼႃႇ။ မၢၵ်ႇတႃၼႆႉ ပေႃးႁၼ်ၼႃႇၼႆႉ မၼ်းသူင်ႇမႃးတီႈၸႂ်ႁဝ်းၼႆႉ ၶႂ်ႈလႆႈႁႃႉ ၼႃႇ၊ ၶႂ်ႈယိၼ်းဢၢႆႁႃႉ၊ ၶႂ်ႈလၢတ်ႈတေႃႇႁႃႉ၊ ၶႂ်ႈယူႇၸမ်ႁႃႉ၊ ၶႂ်ႈႁၵ်ႉႁႃႉ၊ ၵူႈပိူင်ပိူင်ဢႃႈ မႃးၸွမ်းမၢၵ်ႇတႃႁဝ်းၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽိတ်ႈပၢင်းဢဝ်ၸဝ်ႈသႃႇရိပုတ်ႉတရႃႇ မႃးပႂ်ႉပၼ်တီႈမၢၵ်ႇတႃသွင်ၶွၼ်သေၵမ်းၼႃႇ။ ၵွပ်ႈပိူဝ်ႈ ၵႂၢမ်းတႆးၼႆႉ ပိူၼ်ႈသွၼ်ဝႃႈႁိုဝ် မီးတႃႁႂ်ႈမေႃလူ၊ မီးႁူႁႂ်ႈမေႃထွမ်ႇ၊ မီးသူပ်းႁႂ်ႈမေႃလၢတ်ႈ၊ မီးတိၼ်ႁႂ်ႈမေႃယၢင်ႈ ၼႃႇ။ ၵႂႃႇဢမ်ႇထုၵ်ႇၼိုင်ႈယၢင်ႈ ၵိၼ်ဢမ်ႇထုၵ်ႇၼိုင်ႈၵမ်း ၸၢင်ႈတၢႆၼႃႇ။ မၢင်ပွၵ်ႈၼႆႉ ၵွပ်ႈပိူဝ်ႈႁဝ်းၵႂႃႇၸရိူဝ်ႇၸရႃႇၼႃႇ ႁဝ်းၵေႃႈတၢႆယွၼ်ႉတိၼ်ႁဝ်း။ မၢင်ပွၵ်ႈၼႆႉ ၵွပ်ႈပိူဝ်ႈႁဝ်းလႃႈလီႈၵိၼ်ၼႃႇ ၵိၼ်ဢမ်ႇထုၵ်ႇၼိုင်ႈၵမ်း ၸၢင်ႈတၢႆၼႃႇ။ ၵိၼ်ယႃႈယႃဝိူဝ်ႇႁႃႉ ၵိၼ်ယႃႈမဵဝ်းဢၼ်တီႈပဵၼ်ၽေးႁႃႉၼႆ ၵႂႃႇဢမ်ႇထုၵ်ႇၼိုင်ႈယၢင်ႈ ၵိၼ်ဢမ်ႇထုၵ်ႇၼိုင်ႈၵမ်း ၸၢင်ႈတၢႆၼႃႇ။ ၼၼ်ႉပိူၼ်ႈသွၼ်ဝႆႉၵူၼ်းၵူႈပွၵ်ႈၼႃႇ၊ ၵႂၢမ်းၵူၼ်းၵူႈပွၵ်ႈသွၼ်ဝႆႉ။ ၼင်ႇၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်လႄႈ တေမီးၽီတူဝ်ၽီၶိင်းလီလီၼၼ်ႉ ၸင်ႇလႆႈၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈ မႃးတႄးတေႃႇမူႇ ယူႇၼိူဝ်ႁူဝ်ႁဝ်းၶႃႈသေၵမ်းၼႃႇ။ ၵမ်းဝႆႉၼႆႉၼႃႇ။ ဢေႃးၵႃႇသၶႃႇတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈၽြႃးပဵၼ်ၸဝ်ႈႁဝ်း ၵုင်ႇတေႃႇၽြႃးပဵၼ်ၸဝ်ႈ မႃးတႄးတေႃႇမူႇ ယူႇၼိူဝ်ႁူဝ်ၵဝ်ၶႃႈသေၵမ်း။ ၶႃႇတၵႃႇ ယွၼ်းၽိတ်ႈပၢင်းဢဝ် ထမ်းတြႃးၵႅၼ်ႇၸဝ်ႈ မႃးၵႅတ်ႇၶႄႁႄႉၵင်ႈပၼ်တူဝ်ၶၼ်ႇထႃႇၵဝ်ၶႃႈသေၵမ်း။ ၶႃႇတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈမွၵ်ႉၵလၢၼ်ႇ မႃးပႂ်ႉပႃးပၼ် တီႈသူပ်းတီႈလိၼ်ႉၵဝ်ၶႃႈသေၵမ်း။ ၶႃႇတၵႃႇ ယွၼ်းၽိတ်ႈပၢင်းဢဝ် ၸဝ်ႈသႃႇရိပုတ်ႉတရႃႇ မႃးပႂ်ႉပႃးပၼ် တီႈမၢၵ်ႇတႃသွင်ၶွၼ်ၵဝ်ၶႃႈသေၵမ်း။ ၶႃႇတၵႃႇ ယွၼ်းၽိတ်ႈပၢင်းဢဝ် ၵုင်ႇတေႃႇ ၽုင်းတၶူဝ်းတေႃႇ ၸဝ်ႈႁဝ်းၶဝ် မဵတ်ႉတႃႇ ၵရုၼႃႇ ဢဵတ်းလူ ႁၵ်ႉ ဢဵတ်းလူ မႃးပႂ်ႉပႃးပၼ် တူဝ်ၶိင်းၶၼ်ႇထႃႇၶႃႈ ၵူႈၶိင်ႇၵူႈယၢမ်းသေၵမ်းၶႃႈ။ ပေႃးႁဝ်းၽိတ်ႈပၢင်းၸိူင်ႉၼႆ ႁဝ်းဝႃႈသၢမ်ၵမ်းၸဵတ်းၵမ်း ပေႃးၼႆ ႁဝ်းပွင်ႇဝႃႈ ႁဝ်းမီးမဵဝ်းလီလီ ၸပ်းတူဝ်ႁဝ်းဝႆႉၼႃႇ ၼႃႇ။ ပေႃးႁဝ်းလႆႈလၢတ်ႈၸိူင်ႉၼႆ ၸဵတ်းၵမ်းႁႃႉ သၢမ်ၵမ်းႁႃႉၼႆ ႁဝ်းၵျေႃႇၸႂ်ၼႃႇ ႁဝ်းဢုၼ်ႇၸႂ်ဢႃႉၼႃႇ ႁဝ်းသပၢႆးၸႂ်ဢႃႉၼႃႇ သပၢႆးၸႂ်။ သပၢႆးၸႂ်ၼႆႉ တၢင်းမိူင်းထႆးၼႆႉ ပိူၼ်ႈၸႂ်ႉသပၢႆးၸႂ်။ ၵႂၢမ်းတႆးႁဝ်းတေဝႃႈႁိုဝ် သပၢႆးၸႂ်ၼႆႉၼႃႇ။ သပၢႆးၼႆႉ သပၢႆးၸႂ်ၼႆႉ ၵႂၢမ်းတႆးၼႆႉ မိူၼ်ၼင်ႇဝႃႈ သပၢႆႇ။ ပေႃးႁဝ်းၵႂႃႇႁၼ် ၽြႃးပဵၼ်ၸဝ်ႈ ၶႅမ်ႉၶႅမ်ႉဝႃႈ ဢူဝ်း သပၢႆႇၼႃႇ ၽြႃးပဵၼ်ၸဝ်ႈၼႆႉၼႃႇ။ မီးထႅင်ႈမဵဝ်း ဢၼ်ၸမ်ၸမ်ၵၼ် သပၢႆးၸႂ်ၼႆႉ ပေႃးၵႂၢမ်းတႆးႁဝ်းဝႃႈႁိုဝ် ၸႂ်ၶျၢမ်းသႃႇ ၸွင်ႇၸႂ်ႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်းဢဝ်ၶူဝ်းသွင်ႇမႃးၼႄ ၶူဝ်းသွင်ႇလီလီ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ။ ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇပႄႉ ၶီႇၸၢင်ႉ ၶီႇမႃႉ ၶီႇတူဝ်း ၶီႇသၢင်ႇသီႈ ၶီႇသိူဝ် ယဝ်ႉၵေႃႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း เทพเจ้าแห่งโชคลาภ ယဝ်ႉၵေႃႈ ၸဝ်ႈဢုပၵုတ်ႈ ပေႉၽေး၊ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ၊ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈၽြႃးပုတ်ႉထ ၸိၼရၢတ်ႈ၊ ၸဝ်ႈၽြႃးၶုၼ် ၽြႃးၶုၼ် ပေႃးၽႂ်ၵေႃႈၵႆႇ မီးၵၢမ်ႇမီးမုၼ်။ ဢၼ်ၼႆႉၵေႃႈ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႇ။ မိူဝ်ႈၵႆႈ မီးၵူၼ်းထၢမ်မၢႆၽူင်းသွင်ၵေႃႉ ၵမ်းၼႆႉ ၶႃႈတေမႃးႁေႃးတူၺ်းပၼ်ၼႃႇ။ မိူဝ်ႈၵႆႈ မီးသွင်ၵေႃႉၼႃႇ တႄႇဝႃႈ ႁၢႆၵၢင်လႄႈ ဢမ်ႇႁၼ်ဢဝ်ဢႃႈ ဢမ်ႇႁၼ်ဢဝ်ၶႃႈ ႁၢႆလၢႆဢႃႈ။ ၵျေႃႇၸႂ်ၼေႃႈ ၵျေႃႇၸႂ် ၵျေႃႇၸႂ် သိူဝ်းၸႂ် ၼႆဝႃႈ။ ၵႂၢမ်းထႆးၼႆႉ ပိူၼ်ႈဝႃႈ สบายใจ။ ဢၼ်တႃႇတေပဵၼ်ၵူၼ်းလၢတ်ႈၵႂၢမ်း ၼႂ်းလၢႆးၵၢၼ် မိူၼ်ၸိူင်ႉသြႃႇမိူင်းလီလၢတ်ႈၼႆႉၼႃႇ ပၵ်းပိူင်မၼ်းမီးသၢမ်မဵဝ်း။ ပၵ်းပိူင်မၼ်း လူဝ်ႇလႆႈႁူႉဝႆႉၼႃႇ ယဝ်ႉၵေႃႈ လူဝ်ႇလႆႈႁဵတ်းၸွမ်းၼႃႇ။ ၶဝ်တင်ႈဝႆႉ ပၵ်းပိူင်မၼ်း မီးသၢမ်မဵဝ်း ထွမ်ႇၵၼ်တူၺ်းလႄႈ တေလႆႈဢဝ်ၵႂႃႇၸႂ်ႉႁင်းၽႂ်မၼ်း။ ပေႃးၽႂ်တေဢွၵ်ႇမႃးလၢတ်ႈၶေႃႈၵႂၢမ်းၼႆႉ ၼိုင်ႈ သပၢႆးတႃ ၼႆဝႃႈ။ ၼိုင်ႈၼႆႉ သပၢႆးတႃ။ ပေႃးတေ ၽႂ်တေဢွၵ်ႇမႃးလၢတ်ႈၵႂၢမ်းၵေႃႈ ၼိုင်ႈၼႆႉ တေလႆႈပဵၼ်သပၢႆးတႃ။ သွင် သပၢႆးႁူ သပၢႆးၸႂ် ၼႆဝႃႈ။ သပၢႆးႁူ သပၢႆးၸႂ်။ သၢမ် မီးပရယူတ်ႇ။ သၢမ် မီးပရယူတ်ႇ။ သၢမ်မဵဝ်းၼႆႉ ယႃႇပေလိုမ်းလႃးလႃးၼႃႇ။ သၢမ်ၼႆႉ မီးပရယူတ်ႇ။ ၵႂၢမ်းတႆးႁဝ်းဝႃႈႁိုဝ် ၼႆႉ ၵေႃႉၼႆႉ တႅမ်ႈမႃးပၼ်လုင်းသြႃႇဝႃႈ ၼိုင်ႈၼႆႉ မၼ်းဝႃႈၵျေႃႇၸႂ်ၼႆဝႃႈ သပၢႆးၸႂ်ၼႆႉၼႃႇ။ ၼိုင်ႈၼႆႉ ၵျေႃႇၸႂ်ၼႃႇ။ ၼိုင်ႈၼႆႉ ၵျေႃႇၸႂ်။ သွင်ၼႆႉ ထုၵ်ႇတႃ မႅၼ်ႈႁူၼႃႇ။ ထုၵ်ႇတႃ မႅၼ်ႈႁူ။ သၢမ်ၼႆႉ လႆႈၽွၼ်းလီၼႆဝႃႈ။ သၢမ်ၼႆႉ လႆႈၽွၼ်းလီ။ ၶေႃႈထီႉသၢမ်ၼႆႉ လႆႈၽွၼ်းလီ။ မီးၽွၼ်းလီ တႃႇၵူၼ်းထွမ်ႇ၊ မီးၽွၼ်းလီ တႃႇၵူၼ်းလၢတ်ႈ။ ၸိူင်ႉၼႆ ၸင်ႇၵွႆႈမႅၼ်ႈၸွမ်းပၵ်းပိူင် လၢႆးလၢတ်ႈၵႂၢမ်း ၼႂ်းၽူင်း ၶႃႈဢေႃႈ။ ပေႃးဝႃႈ လုၵ်ႈလၢၼ်ႁဝ်းၶဝ် ၽႂ်တေၶိုၼ်ႈမႃးႁဵတ်း ၵူၼ်းလၢတ်ႈၵႂၢမ်းၼႂ်းၽူင်းၼႆၵေႃႈ တွင်းဝႆႉ သၢမ်ၶေႃႈၼႆႉ သႂ်ႇဝႆႉၼႂ်းထူင်ၼႃႇ၊ တွင်းဝႆႉလီလီ ပဵၼ်ပၵ်းပိူင်။ ၾဵတ်ႉပုၵ်ႉၼႆႉ ၶဝ်မီးပၵ်းပိူင်ၼႃႇ၊ ပေႃးႁဵတ်းဢမ်ႇမႅၼ်ႈမဵဝ်း ၶဝ်ၵေႃႈ ဢမ်ႇပၼ်ႁဝ်းဢွၵ်ႇၼႃႇ၊ ၶဝ်ၵေႃႈ ပွၵ်ႉႁဝ်းၵေႃႈ ပေႃးၶဝ်ပွၵ်ႉႁဝ်းၼႆ ႁဝ်းဢမ်ႇဢွၵ်ႇလႆႈၼႃႇ၊ ႁၢႆသႅပ်ႇဢႃႉၼႃႇ၊ ႁဝ်းတေလႆႈၵႂႃႇႁႃမႂ်ႇ ႁဵတ်းမႂ်ႇထႅင်ႈဢႃႉ။ ပေႃးၶဝ်ပွၵ်ႉႁဝ်းၼႃႇ ပၵ်းပိူင်ၶဝ်ႁဵတ်းဝႆႉ ၵေႃႈ ၸဝ်ႈၶွင်ၾဵတ်ႉပုၵ်ႉၼၼ်ႉလႄႈၼႃႇ၊ ၸဝ်ႈၶွင်ၾဵတ်ႉပုၵ်ႉ ပိူၼ်ႈႁဵတ်းပၵ်းပိူင်ဝႆႉ။ ဢမ်ႇၸႂ်ႈဝႃႈ လႃႈလီႈလၢတ်ႈ၊ ဢမ်ႇၸႂ်ႈဝႃႈ လႃႈလီႈဢွၵ်ႇၼႆ။ ပေႃးၶဝ်ႁူႉၼႃႇ ၶဝ်တေပၼ်သတိ ပွၵ်ႈၼိုင်ႈပွၵ်ႈသွင်။ ပေႃးၶဝ်ပၼ်သတိ ပွၵ်ႈၼိုင်ႈပွၵ်ႈသွင်လႄႈ ႁဝ်းတိုၵ်ႉႁဵတ်းထႅင်ႈၼႆ ၶဝ်ၵေႃႈပွၵ်ႉ ၵေႃႈႁၢႆမူတ်း။ ဢၼ်ၼၼ်ႉၵေႃႈ လုၵ်ႈလုၵ်ႈလၢင်းလၢင်း လုၵ်ႈလၢင်းႁဝ်း လုၵ်ႈလၢၼ်ႁဝ်း လုၵ်ႈၵႃႉႁဝ်း လုၵ်ႈၼွင်ႉတပႄးႁဝ်း ၵေႃႉလႂ်ၽႂ်တေၶႂ်ႈႁဵတ်း ဢၼ်ၵူၼ်းလၢတ်ႈၵႂၢမ်းၸိူင်ႉၼႆၵေႃႈ ႁူႉဝႆႉ ပၵ်းပိူင်မၼ်းၼႃႇၼေႃႈ၊ ႁူႉဝႆႉၼႆလီယူႇ၊ ပေႃးဢမ်ႇႁူႉၼၼ်ႉၼႃႇ ယၢပ်ႇ၊ ပေႃးႁူႉဝႆႉၼႆတႄႉ လီယူႇ။ 065 591 7528 ဢၼ်ၼႆႉလီၶႃႈ။ 094 642 3883 လီၶႃႈ၊ ဢၼ်ၼႆႉၵေႃႈလီ။ 094 448 7645 ဢၼ်ၼႆႉဢဝ် 8 ႁေ ဢမ်ႇလီ။ 7667 ၼႆႉ ယႃႇပေၸႂ်ႉ၊ ဢမ်ႇတၢၼ်ႇတၢႆၵေႃႈတၢႆ၊ ဢမ်ႇတၢၼ်ႇလူႉၵေႃႈလူႉ၊ ဢမ်ႇတၢၼ်ႇသုမ်းၵေႃႈသုမ်း၊ ပႆႇထိုင်ၶိင်ႇတၢႆၵေႃႈလႆႈတၢႆ၊ ပႆႇထိုင်ၶိင်ႇပႅတ်ႈၵေႃႈလႆႈပႅတ်ႈ၊ ပႆႇထိုင်ၶိင်ႇၽၢတ်ႇၵေႃႈလႆႈၽၢတ်ႇ လႆႈယၢၼ်ၵၼ် ၵႂႃႇၵေႃႉႁူႉၵေႃႉတၢင်း။ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ၼၼ်ႉမဵဝ်းဝႃႈမႃးၼႆႉ၊ ဢမ်ႇလွင်ႈၼိုင်ႈၵေႃႈလွင်ႈၼိုင်ႈ မၼ်းတေပဵၼ်သႂ်ႇ ၵူၼ်းၵေႃႉဢၼ်ၸႂ်ႉတူဝ်ၼပ်ႉ 7667 ၼၼ်ႉ ဢမ်ႇႁၢင်ႉၶႃႈ။ ၸဵဝ်းလႄႈၼၢၼ်း ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ၊ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ၊ မၼ်းတေၺႃး လွင်ႈဢမ်ႇလီ သႂ်ႇတူဝ်မၼ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉလႃးလႃး တူဝ်ၼပ်ႉ 67 76 ၼႆႉၼႃႇ။ 097 849 1979 98 ဢၼ်ၼႆႉလီဢႃႈ၊ လီတႄႉတႄႉၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း၊ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ 096 988 7741 ဢၼ်ၼႆႉလီၶႃႈ၊ လီတႄႉတႄႉၶႃႈ၊ လီတႄႉတႄႉ။ ပေႃးပဵၼ်တူဝ်ယႂ်ႇၸိူင်ႉၼႆၼႆႉ သြႃႇလၢတ်ႈဝႃႈလီၼႃႇ။ ၼိုင်ႈတူဝ်ယႂ်ႇၼိုင်ႈၵႃႈၶႃႈ၊ ၼိုင်ႈတူဝ်ယႂ်ႇၼိုင်ႈၵႃႈ။ ပေႃးဝႃႈ တီႈမိူင်းထႆးၼႆႉ ပေႃးသူၸဝ်ႈပွင်းၵၼ် ၵူႈတူဝ်ၵူႈတူဝ် မီး 81 ပေႃးၼႆၼႃႇ ၵႃႈယႂ်ႇထူၼ်ႈၼႃႇ ၼႃႇ။ ပွင်းၵၼ် ၵူႈတူဝ်ၵူႈတူဝ် မီး 81 မီး 80 မီး 78 ဢႃးလူဝ်း ၵႃႈယႂ်ႇၼႃႇ။ ပွင်းၵၼ်တင်းမူတ်းၼႃႇ၊ ပွင်းၵၼ်တင်းမူတ်း ပွင်းတႄႉလူး ၸွင်ႇမၼ်းမီးၼႆႉ 78 ဢႃးလူဝ်း ၵႃႈယႂ်ႇၼႃႇၼႆႉ။ ၼိုင်ႈၵႃႈယႂ်ႇၼိုင်ႈလီ၊ ၼိုင်ႈၵႃႈယႂ်ႇၼိုင်ႈလီ၊ ၼိုင်ႈၵႃႈယႂ်ႇၼိုင်ႈၵႃႈ၊ ၼိုင်ႈၵႃႈယႂ်ႇၼိုင်ႈၵႃႈ။ ႁဵတ်းသင်လႄႈ ၼိုင်ႈၵႃႈယႂ်ႇၼိုင်ႈၵႃႈၼႆၼႆႉ တၢင်းယုမ်ႇယမ်ၵူၼ်းၼႆႉ ၶဝ်ဝႃႈတႄႉ မၢႆၽူင်းၼႆႉ မၼ်းမိူၼ်ၸိူင်ႉၵႃးၼႃႇ။ ၵႃးၼႆႉ ပေႃးသိုဝ်ႉၵႃးလူင်ၼႆႉၼႃႇ၊ ပေႃးသိုဝ်ႉၵႃးလူင်ၼႆႉ တၢင်ႇတုမ်မႆႉၵေႃႈလႆႈ၊ တၢင်ႇၼၵ်းၵေႃႈလႆႈ ၼႆဝႃႈၼႃႇ။ တၢင်ႇတုမ်မႆႉယႂ်ႇယႂ်ႇၵေႃႈလႆႈ၊ ၸႂ်ႉၵေႃႈလႆႈ၊ ၶွင်လႂ်ၵေႃႈၵျႃႉ။ ၵႃးၼႆႉ ပွင်းလမ်းယႂ်ႇၼႆႉ တၢင်ႇၼၵ်းလႆႈ။ မၢႆၽူင်းၼႆႉၵေႃႈ ပွင်းတူဝ်ယႂ်ႇ တူဝ်ယႂ်ႇ တူဝ်ယႂ်ႇ ပွင်းၵၼ်တင်းမူတ်းၼႃႇ၊ ႁႂ်ႈလႆႈ 78 79 80 81 ပေႃးၼႆ ၵႃႈယႂ်ႇၼႃႇ ၼႃႇ။ သူၸဝ်ႈယူႇမိူင်းတႆး သူၸဝ်ႈၵႂႃႇယၢင်ႇၵုင်ႇ ၵႂႃႇႁႃသိုဝ်ႉတူၺ်းလႄႈ၊ ပွင်းၵၼ်တူၺ်းလူး၊ ပွင်းၵၼ်တူၺ်း ၵူႈတူဝ်ၵူႈတူဝ် ႁႂ်ႈလႆႈ 81၊ ပွင်းၵၼ်တူၺ်း ၵူႈတူဝ်ၵူႈတူဝ် ႁႂ်ႈလႆႈ 78 79 80 81။ ဢႃးလူဝ်း ၵႃႈယႂ်ႇၼႃႇ တီႈမိူင်းထႆးၼႆႉၼႃႇ။ ၸိူဝ်းဢၼ်သူၸဝ်ႈယူႇမိူင်းတႆးၵေႃႈ ၵႂႃႇလႄႇယၢင်ႇၵုင်ႇ ၵႂႃႇသိုဝ်ႉမၢႆၽူင်းမႂ်ႇၵေႃႈ ၵႂႃႇပွင်းတူၺ်းၼႃႇ၊ ပွင်းလေႃးၵၼ်မူတ်းမူတ်းဢေႃႈၼႃႇ။ ၼိုင်ႈယႂ်ႇၼိုင်ႈလီ၊ ၼိုင်ႈယႂ်ႇၼိုင်ႈၵျႃႉ။ ပေႃးဝႃႈမိူင်းထႆးၼႆႉ ပိူၼ်ႈပဵၼ်မိူင်းၵႃႉၶၢႆ၊ ပိူၼ်ႈပဵၼ်မိူင်းႁႃငိုၼ်းႁႃၶမ်း၊ ပဵၼ်မိူင်းႁႃၵၢၼ်မၢၵ်ႈမီးၶိုၼ်ႈယႂ်ႇၼႃႇ။ ၵူၼ်းၵူႈၵေႃႉ ၶဝ်တိုၼ်းလၢတ်ႈလွင်ႈၵၢၼ်မၢၵ်ႈမီး ၵၢၼ်ၵႃႉၶၢႆ ၵၢၼ်ႁႃလဵင်ႉတွင်ႉ ၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်တိုၼ်းလၢတ်ႈတႃႇသေႇ ၵူၼ်းၵူႈၵေႃႉၼႃႇ။ သွၼ်ၵေႃႈသွၼ်ၵၼ် လၢတ်ႈၵေႃႈလၢတ်ႈၵၼ် ၸိူင်ႉၼႆ။ မၼ်းမိူၼ်တီႈမိူင်းတႆး၊ မိူင်းတႆးၼႆႉ မိူင်းတႆးႁဝ်းၼႆႉ ၸုမ်းမၼ်းၼမ်ၼႃႇၼႃႇ ၸုမ်းမၼ်းၼမ်ၼႃႇ။ ပေႃးၸုမ်းၼမ်ၼႆ ပိူၼ်ႈဝႃႈသင်။ မႄႈယိင်းၸုၼမ်ၼႆႉ ၼူမ်းယၢၼ်းၼႆဝႃႈ၊ ဝၢၼ်ႈမိူင်းၶုၼ်ၼမ်ၼႆႉ မိူင်းႁၢမ်းၼႆဝႃႈ။ ၵႂၢမ်းပိူၼ်ႈဝႃႈၸိူင်ႉၼၼ်ၼႃႇ ၵူႈပွၵ်ႈ။ ၶုၼ်ၼႆႉၼမ်ၼႃႇ ဝၢၼ်ႈမိူင်းႁၢမ်း ဢၼ်ဝႃႈၼၼ်ႉ ၵျွင်းဢုပၵႃႇၼႆႉ ဢမ်ႇတၼ်းၼိုင်လဵင်ႉလႄႈၼႃႇ၊ တၢင်းလႂ်မႃးၵေႃႈ လူဝ်ႇလဵင်ႉၼႃႇ။ ၶုၼ်ၼႆႉၼမ်ၼႃႇ မၼ်းလူဝ်ႇမီးပႃးလဵဝ်။ မိူၼ်ၼင်ႇမိူင်းထႆးၼႆႉ မၼ်းတေလႆႈၶိုၼ်ႈယႂ်ႇမႂ်ႇသုင်ၼႃႇ။ မိူင်းထႆးၼႆႉ ပိူၼ်ႈမီးၶုၼ်ပႃးလဵဝ်ဢႃႈ။ ပေႃးမီးၶုၼ်ပႃးလဵဝ်ၼႆၼႆႉ ၵျွင်းဢုပၵႃႇ ၵူၼ်းဝၢၼ်ႈၵူၼ်းမိူင်းၼႆႉ ၵူမ်ႈၼႃႈတေႃႇလိၼ်မိူင်း ႁဵတ်းသူၼ်ႁဵတ်းၼႃး ၽုၵ်ႇသွမ်ႈ ႁဵတ်းသူၼ်ၽၵ်း ၶၢႆၼႂ်းမိူင်းထႆး ဢမ်ႇသဵင်ႈလႆႈၵေႃႈ ၶၢႆၵႂႃႇထိုင်မိူင်းၶႄႇပုၼ်ႉၼႃႇ။ ႁဵတ်းသူၼ်ၽၵ်း ႁဵတ်းသူၼ်တၢင်းၵိၼ်တၢင်းယမ်ႉၼႆႉ ပိူၼ်ႈႁွင်ႉဝႃႈ ဢုသႃႇႁၵမ်ႇဢႃႇႁၢၼ်ၼႆဝႃႈ။ ၵႂၢမ်းတႆးလႆႈဝႃႈ ပေႃးၵႂၢမ်းတႆးဝႃႈႁိုဝ်ၼႆ ဢူႇၶဝ်ႈဢူႇၼမ်ႉၼႃႇ၊ ဢူႇၶဝ်ႈဢူႇၼမ်ႉ ဢိုင်ၶဝ်ႈဢိုင်ၼမ်ႉ ယွင်ၶဝ်ႈ ယေးၶဝ်ႈ ယေးၼမ်ႉၼႃႇ၊ ပဵၼ်ထူင်တၢင်းၵိၼ်ၼႃႇ။ မိူင်းထႆးၼႆႉ ပဵၼ်ထူင်တၢင်းၵိၼ်တၢင်းယမ်ႉ ပဵၼ်ဢူႇတၢင်းၵိၼ်တၢင်းယမ်ႉၼႃႇ။ ဢုသႃႇႁၵမ်ႇဢႃႇႁၢၼ်ၼႆႉ ဢႃႇႁၢၼ်ၼႆႉ ပဵၼ်တၢင်းၵိၼ်ၼၼ်ႉၼႃႇ၊ ပဵၼ်မိူင်း ပဵၼ်မိူင်းတၢင်းၵိၼ်လိူင်ၼႃႇၶႃႈ။ ပေႃးတႅၵ်ႈၼႆၵေႃႈ ၵႃႈပဵၼ်တၢင်းၵိၼ်ၼႆႉ ဢင်းၵိတ်ႉၶဝ်တႅမ်ႈဝႆႉၼႂ်း တႃႇတၢႆးမႅၵ်ႉၵႃႇၸိၼ်းၼႆႉၼႃႇ၊ ၶဝ်မႃးလႄႇမိူင်းထႆး မိူဝ်ႈတႅမ်ႈၼႆႉ ၶဝ်တႅမ်ႈဝႃႈႁင် ပေႃးမိူဝ်းၼွၼ်းမိူင်းထႆးၼႆဝႃႈ ပေႃးၼွၼ်းမိူၼ်ၸိူင်ႉမႃးၼွၼ်းၵဵင်းမႆႇၼႆႉ လုၵ်ႉဢဝ်တီႈၼွၼ်းၼႆႉ ပႆၵႂႃႇ 50 ဝႃး မီးတၢင်းၵိၼ်ဢႃႈ။ လုၵ်ႉဢဝ်တီႈၼွၼ်းၼႆႉ ပႆၵႂႃႇ 50 ဝႃး မီးတၢင်းၵိၼ်ဢႃႈ။ ၶႂ်ႈပႆၵႂႃႇတၢင်းလႂ်ပႆဢႃႈ၊ လုၵ်ႉတီႈႁဝ်းၼွၼ်းၼႃႇ ပႆၵႂႃႇတၢင်းၼႃႈၵေႃႈ 50 ဝႃး မီးတၢင်းၵိၼ်ဢႃႈ။ ပႆၵႂႃႇတၢင်းလင်ၵေႃႈ 50 ဝႃး မီးတၢင်းၵိၼ်ဢႃႈ။ ပႆၵႂႃႇတၢင်းႁွင်ႇတၢင်းၸၢၼ်းၼႆႉ မီးတၢင်းၵိၼ်ၵူႈတီႈၼႆဝႃႈ ၶဝ်တႅမ်ႈဝႆႉၼႃႇ။ ၶဝ်မႃးလႄႇမိူင်းၵဵင်းမႆႇႁေၵေႃႈ မိူဝ်းတႅမ်ႈမိူင်းၶဝ်ဢႃႈ တႅမ်ႈလိၵ်ႈ ၼႂ်း ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ၵျႃႇၼႄႇၼၼ်ႉၼႃႇ၊ ၵျႃႇၼႄႇ ၵျႃႇၼႄႇၸႃႇၸွင်ႇၼၼ်ႉၼႃႇ လိၵ်ႈဢၼ်ပိူၼ်ႈႁဵတ်းဢွၵ်ႇမႃး ၵူၼ်းလႄႇမိူင်းၼႆႉၵႃႈၼႃႇ၊ ပေႃးတၢင်းထႆးၼႆႉ ပိူၼ်ႈဝႃႈ นักท่องเที่ยว ၼႃႇ။ ပေႃးႁဝ်းမႃးမိူင်းထႆးၼႆႉ ပေႃးမႃးၼွၼ်း ပေႃးဝႃႈၼွၼ်းတီႈၵဵင်းမႆႇၼႆႉ ၵေႃႉၼႆႉ ယၢမ်ႈမႃးၼွၼ်းၵဵင်းမႆႇၼႆႉ တီႈတႅမ်ႈၶၢဝ်ႇၼႃႇ၊ ၶဝ်မႃးဢဝ်ႁၢင်ႈလုင်းသြႃႇၼႆႉ ၵႂႃႇလူင်းၸွမ်း။ လုင်းသြႃႇၼႆႉ ပဵၼ်သြႃႇပႄႇတၢင်ႇ ဢၼ်လင်တီႈသုတ်း ၼႂ်းမိူင်းထႆးၽၢၵ်ႈၼိူဝ်ၼႆဝႃႈ။ ၶဝ်မႃးတႅမ်ႈႁေ ၶဝ်ဢဝ်ပပ်ႉမႃးၼႄလုင်းသြႃႇ တႅမ်ႈပဵၼ်ၽႃႇသႃႇဢင်းၵိတ်ႉၼႃႇ၊ ၵေႃႈပဵၼ်ၽႃႇသႃႇဢင်းၵိတ်ႉၼႆႉ ပဵၼ်လိၵ်ႈဢင်းၵိတ်ႉ။ ယဝ်ႉၵေႃႈ ၶဝ်မႃးၼႄလုင်းသြႃႇၶိုၼ်းဢႃႈ၊ လုင်းသြႃႇၵေႃႈ လႆႈႁၼ်ၵၼ်ၼၼ်ႉၼႃႇဝႃႈ ၶဝ်တႅမ်ႈဝႆႉဝႃႈ ပေႃးမႃးလႄႇမိူင်းထႆးၼႆႉၼႃႇ ပေႃးမႃးၼွၼ်းၵဵင်းမႆႇၼႆႉ ၶႂ်ႈၼွၼ်းတီႈလႂ်ၵေႃႈၼွၼ်းဢႃႈ၊ ပေႃးလုၵ်ႉတီႈၼွၼ်းပႆၵႂႃႇၼႆႉ 50 ဝႃးၼႆႉ မီးတၢင်းၵိၼ်ၵူႈၽၢႆႇၼႆဝႃႈ။ မိူင်းထႆးၼႆႉမၼ်း တၢင်းၵိၼ်ၼႆႉမၼ်းလိူင်ႇ၊ တၢင်းၵိၼ်တၢင်းယမ်ႉၼႆႉမၼ်း ၶႅမ်ႉၼႃႇၼၼ်ႉၵႃႈ လိူင်ႇ တၢင်းၵိၼ်ဢၼ်လီဢၼ်ဝၢၼ်။ မႃး ပေႃးပဵၼ်မိူင်းတႆးၼႆႉ မီးၶဝ်ႈသဵၼ်ႈ ၶဝ်ႈသွႆး ထူဝ်ႇၽူး ၵေႃႈႁၼ်ၸႃႉ ၼိူဝ်ႉသူမ်ႈ ႁၼ်ၼႃႇ ပေႃးပဵၼ်မိူင်းတႆးၼေႃႈ။ ပေႃးတီႈမိူင်းထႆးၼႆႉလႄႈ ဢလူဝ်း ၼမ်ၼႅၼ်ႈၼႃႇ တၢင်းၵိၼ်ၼႆႉၼႃႇ ၵၢတ်ႈၼင်ႇႁဝ်းၶႂ်ႈၵိၼ်ဢႃႈ မီးၵူႈမဵဝ်းၼႃႇ ၵႂႃႇပဵၼ်တၢင်းၵိၼ်တၢင်းယမ်ႉ မၼ်းပဵၼ်ၸိူင်ႉၼၼ်ၶႃႈ။ ဝၢၼ်ႈမိူင်းပိူၼ်ႈၵတ်းယဵၼ်ၼၼ်ႉၼႃႇ လွတ်ႈလႅဝ်းၵွၼ်းၶေႃယဝ်ႉ ၶိုၼ်ႈယႂ်ႇမႂ်ႇသုင်ဢႃႈၼႃႇ။ သူးတွင်းႁႂ်ႈမိူင်းတႆးႁဝ်း လီမိူၼ်ၼင်ႇမိူင်းထႆးၼႆႉလႄႈ၊ သူးတွင်းႁႂ်ႈမိူင်းထႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆး၊ သူးတွင်းႁႂ်ႈမိူင်းတႆးႁဝ်းၼႆႉ လီမိူၼ်ၼင်ႇမိူင်းထႆးၼႆႉ။ ၶႂ်ႈပဵၼ်ၶုၼ်ပႃးလႂ်ပဵၼ်ဢႃႈ၊ ၵူၺ်းၵႃႈ ႁႂ်ႈလီမိူၼ်မိူင်းထႆး ၸေႃႇၼႃႇ မိူင်းထႆးၼႆႉ။ လွတ်ႈၽေးလီ ၼႃႇ လွတ်ႈၽေးလီ ဢမ်ႇလႆႈၵူဝ် ၼႃႇ တၢင်းၸႂ်ၵေႃႈ ဢမ်ႇလႆႈဝူၼ်ႉလွင်ႈၽေး တူဝ်ၵေႃႈ ဢမ်ႇလႆႈမီးၽေးသင်ၼႃႇ လွတ်ႈၽေးလီ။ လူဝ်ႇႁႃၵိၼ် ယူႇၼႂ်းပၵ်းပိူင် ယူႇၼႂ်းပၵ်းပိူင် ၸီးၵၢၼ်းဝၢၼ်ႈမိူင်းပိူၼ်ႈ လီလီငၢမ်းငၢမ်းႁေ ပေႃးႁဝ်းယူႇၸွမ်းပၵ်းပိူင် လီလီငၢမ်းငၢမ်းၼႆႉ ၼုင်ႈၶူဝ်းတႆး သႂ်ႇမွၵ်ႇႁူဝ်တႆးႁေ လႄႇမိူင်းတင်းဝၼ်းၵေႃႈ ပိူၼ်ႈဢမ်ႇလႃႈသင်ႁေၵေႃႈ ႁဝ်းပဵၼ်မူးသိူဝ်းၵေႃႈ ၼုင်ႈၶူဝ်းမူးသိူဝ်းႁေလႄႇ၊ ပဵၼ်ပလွင်ၵေႃႈ ၼုင်ႈၶူဝ်းပလွင်လႄႇ၊ ပဵၼ်ပဢူဝ်းၵေႃႈ ၼုင်ႈၶူဝ်းပဢူဝ်းလႄႇ၊ ပဵၼ်တႆးၵေႃႈ ၼုင်ႈၶူဝ်းတႆးလႄႇ၊ ၶဝ်ၵေႃႈဢမ်ႇဝႃႈသင် ၼႃႇ မိူင်းၼႆႉၼႃႇ။ လႄႈၵေႃႈ လိၵ်ႈတႆးၼႆႉ မီးၵူႈတီႈ တေႃႈလဵဝ်ၼႆႉ။ ၵႂႃႇႁူင်းယႃၵေႃႈ ပိူၼ်ႈတႅမ်ႈလိၵ်ႈတႆးၵူႈတီႈ ၵွပ်ႈပိူဝ်ႈတႆးၼမ်ၼႃႇ။ ၵႂႃႇႁူင်းႁဵၼ်းၵေႃႈ ပဵၼ်လိၵ်ႈတႆး၊ ၵႂႃႇႁူင်းယႃ ၵႂႃႇတီႈယႄးၶဝ်ယူႇၸိူဝ်းၼႆႉ ပဵၼ်လိၵ်ႈတႆးၵူႈတီႈၼႃႇ။ တီႈယႄး ပိူၼ်ႈႁွင်ႉယႄးၸၶၢၼ်းၼႆႉၼႃႇ လိၵ်ႈတႆးလၢႆလၢႆ ပိူၼ်ႈၸႂ်ႉတေႃႈလဵဝ်ၼႃႇ တႆးၼမ်ၼႃႇ။ ၵေႃႈၵူၼ်းတႆးၼႆႉ ၵႂႃႇလႂ်ၵေႃႈ တူၺ်းလိၵ်ႈတႆးၵၼ်ၼႃႇၼေႃႈ။ ၵမ်ႈၽွင်ႈ ဢမ်ႇမေႃလိၵ်ႈပိူၼ်ႈၼၼ်ႉ။ လိၵ်ႈတႆးၼႆႉ မီးၵူႈတီႈ ပိူၼ်ႈတႅမ်ႈဝႆႉၼႃႇ။ ပိူၼ်ႈၸႂ်ႉလိၵ်ႈပဵၼ်ယႂ်ႇမိူင်းၼႆႉ တူဝ်လႂ်မေႃလိၵ်ႈတႆးဢေႃႈၼႃႇ။ ပေႃးဢမ်ႇပႆႇမေႃၵေႃႈ သွၼ်ၼႃႇ လိၵ်ႈတႆးႁဝ်းၼႆႉၼႃႇ။ မၼ်းမေႃငၢႆႈၼႃႇ။ လိၵ်ႈတႆးၼႆႉ မီး 19 တူဝ်ၵူၺ်း။ လိၵ်ႈတႆးမီး 19 တူဝ် ပေႃးသွၼ်ႁေ 10 ဝၼ်းၼႆႉ မေႃႁေႃးမေႃတႅမ်ႈဢဝ် တေသွၼ် 10 ဝၼ်းၼႆႉၼႃႇ။ မိူဝ်ႈလုင်းသြႃႇပဵၼ်ၶူးသွၼ်ၼႆႉ တပႄးပေႃႈၸႃႇမီး 400 ပၢႆ သွၼ်ပၼ်လိၵ်ႈတႆးၼႆႉ ဢေႃႈ ပေႃးမွၵ်ႈႁႂ်ႈ 2-3 လိူၼ်ၼႆႉ ၶဝ်ၵေႃႈလႅတ်းမိူၼ်ႁဝ်းၵမ်းလဵဝ်ဢႃႈ။ တႅမ်ႈဝွၵ်းတႅမ်ႈၸိူင်းပေႃးလႆႈဢေႃႈ ၼႃႇ။ မၢင်ၵေႃႉယူႇထိုင်ၸၼ်ႉ 4 ၸၼ်ႉ 5 ပၼ်ၼႆႉ ႁဝ်းလူဝ်ႇၸႂ်ႉၶဝ်တႅမ်ႈၵႄႈ ႁဝ်းဝႆးလိူဝ်ႁဝ်း လိၵ်ႈတႆးၼႆႉ တႅမ်ႈလႅတ်း ႁေႃးလႅတ်းၼႃႇ။ ၵေႃႈမီး 19 တူဝ်ဝႆႉ မေႃငၢႆႈၼႃႇ လိၵ်ႈတႆးၼႆႉၼႃႇ။ 0646478500 ဢၼ်ၼႆႉ ႁႃမႂ်ႇၶႃႈ။ 8234611873 ဢၼ်ၼႆႉ ႁႃမႂ်ႇၶႃႈ။ 0830889736 ဢၼ်ၼႆႉ ႁႃမႂ်ႇၶႃႈ။ 0611699109 ၸႂ်ႉတူၺ်းလႄႈၼႃႇ ၸႂ်ႉတူၺ်းလႄႈ။ ပေႃးဝႃႈၸႂ်ႉ 3 လိူၼ် 6 လိူၼ်ၼႆႉ ၵႅဝ်ႈၼႆၵေႃႈ ၶႂ်ႈၸႂ်ႉၵေႃႈၸႂ်ႉ။ ပေႃးဝႃႈၸႂ်ႉတူၺ်း 3 လိူၼ် 6 လိူၼ် ဢမ်ႇႁၼ်ဢၵျူဝ်းၵေႃႈ ပႅတ်ႈႁႂ်ႈႁႃမႂ်ႇ။ 0946807982 ႁႃမႂ်ႇၶႃႈ။ 0850543530 ႁႃမႂ်ႇၶႃႈ။ ၸူမ်းဢေႃႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ၶွပ်ႈၸႂ်ၶႃႈ။ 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 ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ်ႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈသြႃႇမိူင်းလီ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း မီးငိုၼ်းမီးၶမ်း ၵၢၼ်ငၢၼ်းလီ ၵၢၼ်ငိုၼ်းလီ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ်ၼမ်ၼမ်သေၵမ်းၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။